တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ပိုၼ်ႉႁူႉပၢႆးႁၢၼ်ႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေမႃးလူဢၢၼ်ႇၼႄပၼ် ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ဢၼ်မီးၸိုဝ်ႈႁူဝ်ၶေႃႈဝႆႉဝႃႈ ၵွပ်ႈသင် ပဵၼ်သင် လူဝ်ႇလႆႈႁဵတ်းသင်ၵႂႃႇၼႆ ထွင်ႈထိုင်ပၼ်ၵႂႃႇ ပုၼ်ႈတႃႇၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ၵွပ်ႈသင် ၸဝ်ႈၵဝ်ႇမႃးႁဵတ်းၵၢၼ်ၸိူဝ်ႉၸၢတ်ႈ။ ၼိုင်ႈ ၵဝ်ပဵၼ်ၵူၼ်းမိူင်းတႆး ၼႆႉပဵၼ်ၽႅၼ်ႇလိၼ်ၵဝ် ဢၼ်ပူႇမွၼ်ႇပၼ်ဝႆႉၸဵမ်ၵွၼ်ႇ။ သွင် ၵဝ်မီးလိၵ်ႈႁူမ်ႈမၢႆ ပဵၼ်သၢၵ်ႈသေႇပိုၼ်း။ သၢမ် မိူင်းၵဝ်ထုၵ်ႇတၢင်ႇၸၢတ်ႈမႃးႁုပ်ႈဢဝ်၊ ပေႃႈမႄႈပီႈၼွင်ႉၵဝ် ထုၵ်ႇပိူၼ်ႈမႃးၶီႇၼဵၵ်း၊ ၶူဝ်းၶွင်ထုၵ်ႇပိူၼ်ႈၸၵ်းၶုတ်ႈ။ သီႇ ႁဝ်းတေတင်ႈလူင်ပွင်ၸိုင်ႈႁင်းၶေႃၵေႃႈ ပိူၼ်ႈဢမ်ႇပၼ်တင်ႈ။ ႁႃႈ ႁဝ်းဢဝ်လၢႆးၵတ်းယဵၼ်တုၵ်းယွၼ်းပိူၼ်ႈဢမ်ႇလႆႈ၊ ပႆတီႉၺွပ်းသႂ်ႇၶွၵ်ႈႁႅမ်တၢႆႁဝ်းလူးၵွၼ်ႇ။ ႁူၵ်း မိူင်းပိူၼ်ႈၼႆႉ တေႃႇလုၵ်ႈၶုၼ်ႁေႃၶမ်း ယင်းလႆႈႁဵတ်းသိုၵ်း၊ မိူင်းၵဝ် ပေႃးၵဝ်ဢမ်ႇႁဵတ်း ၽႂ်တေႁဵတ်း။ ၸဵတ်း ၵဝ်ဢမ်ႇႁဵတ်း မိူၼ်တင်းၵဝ်ဢမ်ႇႁၵ်ႉပေႃႈမႄႈပီႈၼွင်ႉ၊ မိူၼ်ၵဝ်ပွႆႇပိုၼ်ႉပွႆႇပႅတ်ႈၶဝ် ၸူမ်ၸိၵ်းၵႂႃႇတႂ်ႈၽႃႇတိၼ်ပိူၼ်ႈ။ ပႅတ်ႇ ၵူဝ်တၢႆပၢႆႈတၢႆ ဢမ်ႇလွတ်ႈတၢႆ တႃႉႁဵတ်းတႃႇၵၢၼ်ၸိူဝ်ႉၸၢတ်ႈသေတၢႆ၊ ၵူဝ်တုၵ်ႉပၢႆႈတုၵ်ႉ ဢမ်ႇလွတ်ႈတုၵ်ႉ တႃႉႁဵတ်းတႃႇၵၢၼ်ၸိူဝ်ႉၸၢတ်ႈသေတုၵ်ႉ။ ၵဝ်ႈ ၵၢၼ်ၵဝ်ႁဵတ်း မၼ်းပဵၼ်ၵၢၼ်ၽူႈလီ ၵူၼ်းမျၢတ်ႈတွၼ်းၵႄး ဢၼ်ၽူႈႁတ်းႁၢၼ်ႁၵ်ႉၸၢတ်ႈၶဝ် ဢွၼ်ႁဵတ်းမႃး။ 10 ၵဝ်ၶႂ်ႈထၢင်ႇႁၢင်ႈၵတ်းယဵၼ်ၶိုၼ်ႈယႂ်ႇ၊ ပေႃးမိူင်းတႆးဢမ်ႇထၢင်ႇႁၢင်ႈၵတ်းယဵၼ်ၶိုၼ်ႈယႂ်ႇ တေႁဵတ်းႁိုဝ်ယူႇသဝ်းၵိၼ်ၼုင်ႈ လႆႈလွတ်ႈလႅဝ်းလႄႈ ၵဝ်ၸင်ႇမႃးႁဵတ်းသိုၵ်း ႁဵတ်းၵၢၼ်ၸိူဝ်ႉၸၢတ်ႈ။ ၵွပ်ႈသင်လႄႈ ပဵၼ်မႃးသိုၵ်းလွႆလၢင်း။ ၼိုင်ႈ ၵွပ်ႈဝႃႈ ပိူၼ်ႈလူင်းမႃးတႃႇတိုၵ်းၽဵဝ်ႈႁဝ်း။ သွင် ၶဝ်ဢမ်ႇႁဵတ်းၵၢၼ်ၶဝ် ၵႂႃႇႁဵတ်းၵၢၼ်ပိူၼ်ႈ၊ ဢဝ်ၽႅၼ်ၵၢၼ်ပိူၼ်ႈတၢင်ႇၸၢတ်ႈ မႃးယႃႉတဝ်ၵၢၼ်ၸိူဝ်ႉၸၢတ်ႈႁဝ်း။ သၢမ် ၵွပ်ႈၼႃႈလိၼ်သိုၵ်းလွႆလၢင်း ပဵၼ်ၼႃႈလိၼ်ၶိုၵ်ႉယႂ်ႇလမ်ႇလွင်ႈ။ သီႇ ၵွပ်ႈပဵၼ်ၼႃႈလိၼ် ဢၼ်ဢဝ်ၼိူဝ်ႉလိူတ်ႈသႂ်ၸႂ် ၽူႈႁတ်းႁၢၼ်ႁဝ်းလႅၵ်ႈသေ လႆႈမႃးလႄႈ ပိူၼ်ႈဢမ်ႇလႃႈလီႈပိုၼ်ႉပွႆႇပႅတ်ႈလႆႈ။ ႁႃႈ ၵွပ်ႈဝႃႈ ၽူႈဢွၼ်ႁူဝ်ႁဝ်း ဢဝ်လၢႆးၵတ်းယဵၼ်လႄႈ ၵပ်းသိုပ်ႇၵႂႃႇလၢႆပွၵ်ႈၵေႃႈ ပိူၼ်ႈဢမ်ႇႁပ်ႉတွပ်ႇ ၸင်ႇဝႃႈၵိူတ်ႇပဵၼ်သိုၵ်းလွႆလၢင်းယဝ်ႉ။ ပေႃးႁဝ်းသုမ်းပၢင်သိုၵ်းၼႆႉ တေပဵၼ်ၸိူင်ႉႁိုဝ်။ ၼိုင်ႈ တေသုမ်းၼႃႈလိၼ် ပိုၼ်ႉၶၢမ်ႇ ဢၼ်ၶိုၵ်ႉယႂ်ႇလမ်ႇလွင်ႈ။ သွင် ဢေႃးၸႃႇၵၢၼ်ၸိူဝ်ႉၸၢတ်ႈႁဝ်းလႄႈ သရေႇၼႃႈတႃႁဝ်း တေတူၵ်းယွမ်း။ သၢမ် ၵၢၼ်ၸိူဝ်ႉၸၢတ်ႈ တေတူၵ်းသုမ်းၸူမ်ႁၢႆ။ သီႇ ၵူၼ်းမိူင်းတႆးႁဝ်း တေဢမ်ႇပူၼ်ႉၸၢတ်ႈ ထုၵ်ႇပိူၼ်ႈၶီႇတဵၵ်းၶိၼ်ၸႂ်၊ ႁိူၼ်းယေးႁဝ်းၵေႃႈ တေယဵၼ်းပဵၼ်ၶွင်ပိူၼ်ႈလုမ်းလုမ်း ပႃးတင်းပေႃႈမႄႈပီႈၼွင်ႉၵဝ်။ ႁႃႈ မီးၵဝ်ယူႇလႄႈ သမ်ႉပွႆႇပၼ်ပဵၼ်မႃးၼင်ႇၼႆၼႆႉ ၵဝ်ၵိူတ်ႇမႃးပဵၼ်ၵူၼ်းသုမ်းၸၢတ်ႈပႅတ်ႈယဝ်ႉ။ ပေႃးပေႉပၢင်သိုၵ်းၼႆႉ တေပဵၼ်ၸိူင်ႉႁိုဝ်။ ၼိုင်ႈ ၼႃႈလိၼ်ပိုၼ်ႉၶၢမ်ႇ တေမၼ်ႈၵိုမ်းၵူၺ်းဢမ်ႇၵႃး တေတူဝ်းၶႂၢၵ်ႈလႆႈ။ သွင် ၵၢၼ်ၸိူဝ်ႉၸၢတ်ႈႁဝ်းလႄႈ သရေႇၼႃႈတႃ ဢေႃးၸႃႇႁဝ်း တေယႂ်ႇၵႂၢင်ႈၽႄႈတိူၼ်းၵႂႃႇ။ သၢမ် တင်းပီႈၼွင်ႉပၢင်သၢင်း တေလီၵၼ်။ သီႇ လွင်ႈၽွမ်ႉႁူမ်ႈပတ်းပိုၼ်ႉ တေၸဵဝ်းလႆႈ။ ႁႃႈ ဢဵၼ်းဢၢၼ်းၸိူဝ်ႉၸၢတ်ႈၵေႃႈ တေယႂ်ႇ၊ မၢင်ၽဝ်ႇဢမ်ႇလႆႈတိုၵ်းၵၼ်သေ ၸၢင်ႈဢဝ်လႆႈမိူင်းၶိုၼ်း။ တႃႇတေဢွင်ႇပေႉၼႆႉ တေလႆႈႁဵတ်းႁိုဝ်။ ၼိုင်ႈ တေလႆႈႁၵ်ႉၵူၼ်းမိူင်းတႆး ၵူႈၸၢဝ်းၶိူဝ်း ၵူႈထၢၼ်ႈၵူၼ်း။ သွင် တေလႆႈႁၵ်ႉၽႅၼ်ႇလိၼ်ၸိုင်ႈတႆး။ သၢမ် တေလႆႈယုၵ်ႉယွင်ႈထိင်းသိမ်း တိုဝ်းၵမ် သႃႇသၼႃႇၽႂ်မၼ်း။ သီႇ တေလႆႈၼပ်ႉယမ်ပၵ်းပိူင်လၵ်းမၢႆ။ ႁႃႈ တေလႆႈၼပ်ႉယမ်ၼႃႈၵၢၼ်ပုၼ်ႈၽွၼ်းၽႂ်မၼ်း။ ႁူၵ်း တေလႆႈၼပ်ႉယမ်ၽွင်းယၢမ်း။ ၸဵတ်း တေလႆႈၼပ်ႉယမ်ႁၵ်ႉပႅင်းၽူႈဢွၼ်ႁူဝ်ႁဝ်း။ ပႅတ်ႇ တေလႆႈၼပ်ႉယမ်ၶေႃႈၸီႉသင်ႇ။ ၵဝ်ႈ တေလႆႈမီးတၢင်းယဵၼ်ႇငႄႈတႃႇသေႇ။ 10 တေလႆႈႁတ်းႁၢၼ်တႃႇသေႇ။ 11 တေလႆႈၼုင်ႈၶူဝ်း ႁႂ်ႈမီးၽၢင်ႁၢင်ႈၶႅမ်ႉလႅပ်ႈတႃႇသေႇ။ 12 တေလႆႈႁၵ်ႉသႃမျၢတ်ႈပႅင်းၶူဝ်းၶွင်။ 13 တေလႆႈမီးလႅတ်းသႅဝ်းတႃႇသေႇ။ 14 တေဢမ်ႇလႆႈမီးတၢင်းလိင်ႉတၢင်းလႅၼ်။ 15 တေလႆႈထုၵ်ႇမေႃပေႃးၵႂၢမ်းၵၼ်လႄႈ ၽွမ်ႉသဵင်ပဵင်းပၢၵ်ႇၵၼ်။ တႃႇၽူႈဢွၼ်ႁူဝ် ၽူႈၵွၼ်းသိုၵ်း ၵူႈၸၼ်ႉ။ ၼိုင်ႈ ၵူႈၽၢႆႇ လူဝ်ႇလႆႈပဵၼ်တူဝ်ယၢင်ႇ ႁၢင်ႈၽၢင်လီယိူင်ႈ ၶွင်လုၵ်ႈၼွင်ႉ။ သွင် တေလႆႈႁၵ်ႉပႅင်း ဢိတ်းလူ ၸူမ်းယွင်ႈ ၽႃႇၵၢင်ဝၢင်းၶိုင်ႈ တေႃႇလုၵ်ႈၼွင်ႉ။ သၢမ် တေဢမ်ႇလႆႈႁၵ်ႉၸင်း ၵူဝ်ၵႂၢင် သေႁဵတ်းသၢင်ႈ တေႃႇလုၵ်ႈၼွင်ႉ။ သီႇ တေလႆႈၵႆႉသပ်းလႅင်းၵၢၼ်ငၢၼ်း ႁႂ်ႈလုၵ်ႈၼွင်ႉပွင်ႇၸႂ်လႄႈ မီးႁႅင်းၸႂ်။ ႁႃႈ ႁဵတ်းၵၢၼ်သင် လူဝ်ႇလႆႈမီးတၢင်းၽႅၼ်ၵၢၼ်ၸတ်းၵၢၼ် ထတ်းသၢင်မူၼ်ႉမႄး။ ၼိူဝ်ပီႈၼွင်ႉဝႃႉၼႆႉ ႁဝ်းဝႆႉၸႂ်ၸိူင်ႉႁိုဝ်။ ၼိုင်ႈ ႁဝ်းပဵၼ်ၵူၼ်းမိူင်းလဵဝ်။ ၼိုင်ႈ ႁဝ်းပဵၼ်ၵူၼ်းမိူင်းလဵဝ်ၵၼ် ၽိတ်းၵၼ်ဝၼ်း 10 ပွၵ်ႈၵေႃႈ တိုၼ်းပဵၼ်ပီႈၼွင်ႉၵၼ်။ သွင် ႁဝ်းလႆႈယိုဝ်းၵၼ်ၼႆႉ ဢမ်ႇၸႂ်ႈလုပ်ႈၼႂ်းႁူဝ်ၸႂ်ၶဝ်ပဵၼ်မႃး၊ မၼ်းပဵၼ်ယွၼ်ႉပယေႃးၵႃႉပိူၼ်ႈ ၵမ်ႈၼမ်ၵေႃႈ ဢမ်ႇလိူဝ်လႆႈၶေႃႈၸီႉသင်ႇၵူၺ်း ဢမ်ႇၶႂ်ႈယိုဝ်းၼင်ႇၵဝ်ႇ။ သၢမ် ႁဝ်းဢမ်ႇၸႅၵ်ႇၽႄၸၢဝ်းၶိူဝ်းထၢၼ်ႈၵူၼ်း။ သီႇ သိုၵ်းဢၼ်ၼႆႉ ပဵၼ်ပၢင်သိုၵ်းဢၼ်တေၶျွတ်ႈပီႈၼွင်ႉပၢင်သၢင်း။ ႁႃႈ ၸိူဝ်းဢၼ်ႁူႉပွင်ႇၸႂ်သေ မႃးႁူမ်ႈႁွမ်းႁဝ်းၼၼ်ႉ တိုၼ်းႁပ်ႉႁွမ်ၸူမ်းတွၼ်ႈယူႇတႃႇသေႇ။ ၵွပ်ႈသင်ၸဝ်ႈၵဝ်ႇမႃးႁဵတ်းသိုၵ်း။ ၵ ၵွပ်ႈပဵၼ်ၵူၼ်းၼႂ်းၸိူဝ်ႉၸၢတ်ႈ ယူႇၵိၼ်မိူင်းတႆး။ ၶ ၵွပ်ႈပိူၼ်ႈမႃးပူၼ်ႉပႅၼ် ၶီႇၼဵၵ်းတဵၵ်းတဵင်လူလၢႆၵူၼ်းမိူင်းတႆး။ င ၵွပ်ႈပိူၼ်ႈမႃးၸၵ်းၶုတ်းၽဵဝ်ႈသိမ်းဢဝ် ၶူဝ်းၶွင်ငိုၼ်းၶမ်း ၼႂ်းဝၢၼ်ႈၼႂ်းမိူင်းႁဝ်း။ ၸ ၵွပ်ႈပိူၼ်ႈမႃးဢူမ်ဢိုၼ်လိၵ်ႈလၢႆး ၾိင်ႈငႄႈႁိတ်ႈထုင်းၸိူဝ်ႉၸၢတ်ႈႁဝ်း။ သ ၵွပ်ႈႁဝ်းဢမ်ႇမီးသုၼ်ႇလႆႈသုၼ်ႇပဵၼ်မိူၼ်ပိူၼ်ႈ။ ၺ ၵွပ်ႈပိူဝ်ႈၵူၼ်းယိပ်းၵွင်ႈၵၢင်ႇတၢင်ႇၸုမ်း ဢမ်ႇတြႃးသေ မႃးမိပ်ႇငႅၼ်းလူလၢႆပေႉၵိၼ်ၵူၼ်းမိူင်းတႆးႁဝ်း သုၵ်ႉယုင်ႈဢူၼ်ၵဝ်းၼႂ်းၽႅၼ်ႇလိၼ်ႁဝ်း။ ယွၼ်ႉလွင်ႈတၢင်းၽၢႆႇၼိူဝ်ၸိူဝ်းၼႆႉသေ ၵဝ်သမ်ႉပဵၼ်လုၵ်ႈမႄႈမိူင်းတႆးၵေႃႉၼိုင်ႈ ပိုၼ်းမိူင်းတၢင်းၾႃႉၽီ ဝၢၼ်ႈမိူင်းဢၢပ်ႈပၼ်ပုၼ်ႈၽွၼ်းၵဝ် ႁႂ်ႈၵဝ်လႆႈမႃးၶဝ်ႈပႃးႁၢပ်ႇၵၢၼ် ႁူမ်ႇလူမ်ႈၵႅတ်ႇၶႄႁႄႉၵင်ႈ။ ၽႂ်ႁွင်ႉၵဝ်မႃးႁဵတ်းၵၢၼ်ၸိူဝ်ႉၸၢတ်ႈ။ ၵဝ်မီးပုၼ်ႈၽွၼ်းတႃႇတေႁူမ်ႇလူမ်ႈႁႄႉၵင်ႈပၼ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ႁူဝ်ၸႂ်ၸဝ်ႈၵဝ်ႇ ၸင်ႇသေႃႇသူၼ်းၵဝ်မႃး။ ၽႃႉၽီဝၢၼ်ႈမိူင်းသူၼ်းၸႂ်ၵဝ်မႃး။ ၽႂ်ဢမ်ႇႁွင်ႉၵေႃႈ ၵဝ်တေမႃး၊ ၽႂ်ဢမ်ႇမႃးၵေႃႈ ၵဝ်တေမႃး၊ ၽႂ်ဢမ်ႇႁဵတ်းၵေႃႈ ၵဝ်တေႁဵတ်း။ ၵူၼ်းဢၼ်ဢမ်ႇႁၵ်ႉၸိူဝ်ႉၸၢတ်ႈ၊ ၵူၼ်းဢၼ်ဢမ်ႇႁတ်းႁဵတ်းၵၢၼ်ၸိူဝ်ႉၸၢတ်ႈ၊ ၵူၼ်းဢၼ်ပႆၵၢၼ်ၸိူဝ်ႉၸၢတ်ႈၼၼ်ႉ ဢမ်ႇၵိုင်ႇထုၵ်ႇယူႇၼႂ်းမိူင်းတႆး၊ ဢမ်ႇၵိုင်ႇႁွင်ႉဝႃႈပဵၼ်ၵူၼ်းမိူင်းတႆး။ ယူႇၼႂ်းမိူင်းတႆးၵေႃႈ ၼၵ်းၼမ်ႉၼၵ်းလိၼ်ႁဝ်း၊ ပဵၼ်မွတ်ႈၼႂ်းမိူင်းတႆး သုမ်းၶဝ်ႈသုမ်းၼမ်ႉမိူင်းတႆးၵူၺ်းယဝ်ႉ။ ၵၢၼ်ႁဝ်းႁဵတ်းယူႇၼႆႉ တႃႇၶွင်ၽႂ် ၵွပ်ႈသင်။ ၼိုင်ႈ ၵဝ်ယူႇမိူင်းတႆး ၵဝ်ပဵၼ်ၵူၼ်းမိူင်းတႆး ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၶွင်ၵူၼ်းမိူင်းတႆး။ ၵ ၵဝ်ယူႇၼႂ်းမိူင်းတႆး ၵဝ်ပဵၼ်ၵူၼ်းမိူင်းတႆး ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၶွင်ၵူၼ်းမိူင်းတႆး။ ၶ ႁိူၼ်းၵဝ်ယူႇၼႂ်းမိူင်းတႆး ပေႃႈမႄႈပီႈၼွင်ႉၸၢဝ်းၶိူဝ်းၵဝ်ယူႇၼႂ်းမိူင်းတႆး ၶူဝ်းၶွင်ငိုၼ်းၶမ်းၼႂ်းမိူင်းတႆးၼႆႉ ပေႃးမိူင်းတႆးဢမ်ႇၵတ်းယဵၼ်ၸိုင် ပႃးၸဵမ်ၼိူဝ်ႉလိူတ်ႈတူဝ်ၸႂ်ၵဝ်ၼၼ်ႉ ဢီႈသင်ၵေႃႈဢမ်ႇမီးလွင်ႈႁပ်ႉႁွင်း ဢမႃႉၶၢမ်ႇ။ ၼင်ႇႁိုဝ်မိူင်းတႆးတေၵတ်းယဵၼ်ၼၼ်ႉ ၵဝ်လူဝ်ႇႁဵတ်းၵၢၼ်သိုၵ်း။ မိူင်းပိူၼ်ႈၼႆႉ လုၵ်ႈၶုၼ်ႁေႃၶမ်း ယင်းလႆႈႁဵတ်းသိုၵ်း။ ၵွပ်ႈၼႆ ၵဝ်ႁဵတ်းၵၢၼ်သိုၵ်းၼႆႉ ပဵၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၵဝ်လႄႈ ပႃးၸဵမ်တႃႇတူဝ်ၵဝ်။ င ပေႃးဢဝ်သုၼ်ႇတူဝ်ဝႃႈၸိုင် ၵူၼ်းမိူင်းတႆးႁဝ်းၼႆႉ လိူဝ်သေႁဵတ်းၵိၼ်ၵၢၼ်ႁႆႈၵၢၼ်ၼႃး တီႈဝၢၼ်ႈၼွၵ်ႈၼႃးပၢင်ႇၼၼ်ႉ ဢမ်ႇၸၢင်ႈႁႃၵိၼ်တီႈလႂ်ထႅင်ႈ။ မိူၼ်ၼင်ႇၵူၼ်းၸိူဝ်းဢၼ်ၵႂႃႇႁႃႁဵတ်းၵၢၼ်ၵိၼ်ၸၢင်ႈၼႂ်းမိူင်းပိူၼ်ႈ မိူင်းမၢၼ်ႈၼၼ်ႉ ၵႂႃႇဢွၵ်ႇႁႅင်းသေ ႁဵတ်းမူ ႁဵတ်းမႃ ႁဵတ်းၶီႈၶႃႈပိူၼ်ႈ တေႃႇပေႃးတၢႆၵေႃႈမီး။ ၶဝ်ၵေႃႈႁဵတ်းဢမ်ႇပေႉၵိၼ် ဢမ်ႇပေႃးၵူၺ်း။ တွၼ်ႈတႃႇၽွၼ်းလီသုၼ်ႇတူဝ်လႄႈသင်၊ ၽွၼ်းလီပေႃႈမႄႈပီႈၼွင်ႉလႄႈသင်၊ ၽွၼ်းလီၸိူဝ်ႉၸၢတ်ႈဝၢၼ်ႈမိူင်း တိုၼ်းဢမ်ႇပေႃးမီးသင်၊ မီးဢၼ်ႁဵတ်းႁႂ်ႈႁဝ်းပဵၼ်ၶီႈၶႃႈၼၼ်ႉၵူၺ်းယဝ်ႉ။ ႁၵ်ႉၽႅၼ်ႇလိၼ် ႁၵ်ႉၸိူဝ်ႉၸၢတ်ႈ လူဝ်ႇႁဵတ်းၵၢၼ်သင်။ ၵ မိူင်းၵေႃႈပဵၼ်မိူင်းႁဝ်း၊ ႁိူၼ်းၵေႃႈပဵၼ်ႁိူၼ်းႁဝ်း၊ ၸၢဝ်းၶိူဝ်းၵေႃႈပဵၼ်ၸၢဝ်းၶိူဝ်းမိူင်းႁဝ်း၊ ၵူႈၸၢဝ်းၶိူဝ်းၵေႃႈပဵၼ်ၵူၼ်းမိူင်းႁဝ်း။ ပေႃးႁဝ်းဢမ်ႇႁၵ်ႉၵၼ် ၽႂ်တေမႃးႁၵ်ႉႁဝ်း။ ပေႃးပဵၼ်ပိူၼ်ႈမႃးႁဵတ်းၵေႃႈ ပိူၼ်ႈတေႁဵတ်းၸဝ်ႈႁဵတ်းၶုၼ်ႁဝ်းၵူၺ်း၊ ပိူၼ်ႈတေသိုပ်ႇတဵၵ်းတဵင်ပေႉၵိၼ်ႁဝ်းၵူၺ်း။ ပေႃးႁဝ်းဢမ်ႇၶႂ်ႈႁဵတ်းၶီႈၶႃႈပိူၼ်ႈ ႁဝ်းလူဝ်ႇႁဵတ်းၵၢၼ်ၸိူဝ်ႉၸၢတ်ႈ။ ပေႃးႁဝ်းၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁဝ်း ႁဝ်းလူဝ်ႇႁဵတ်းၵၢၼ်ၸိူဝ်ႉၸၢတ်ႈ။ ၶ ၵႃႈၵွၼ်ႇပူၼ်ႉမႃးၼႆႉ ယွၼ်ႉၵၢၼ်ႁဝ်းလူဝ်ႇႁဵတ်းသမ်ႉဢမ်ႇႁဵတ်း ပၢၼ်ပိူၼ်ႈမႃးႁဵတ်းလႄႈ ဢၼ်ႁဝ်းဢမ်ႇၶႂ်ႈၶၢမ်ႇၵေႃႈ လႆႈၶၢမ်ႇမႃးယဝ်ႉ။ ဢၼ်ဢမ်ႇထုၵ်ႇတုၵ်ႉၶၵေႃႈ တုၵ်ႉၶမႃးၼမ်ၼႃႇယဝ်ႉ။ ၸိူဝ်းဢမ်ႇၶႂ်ႈတၢႆၵေႃႈ လႆႈတၢႆယွၼ်ႉသိုၵ်းဢမ်ႇတြႃးၼၼ်ႉ မီးမႃးၼမ်ယဝ်ႉ။ ပၢႆႈတုၵ်ႉၶၵေႃႈ ဢမ်ႇလွတ်ႈတုၵ်ႉၶ၊ ပၢႆႈတၢႆၵေႃႈ ဢမ်ႇလွတ်ႈတၢႆၼၼ်ႉ ႁဝ်းတေႁဵတ်းႁိုဝ်။ ပေႃးႁဝ်းဢမ်ႇဢဝ်ၵၢၼ်သိုၵ်းမႃးႁူမ်ႇလူမ်ႈတူဝ်ႁဝ်းဝႆႉဢွၼ်တၢင်းၼၼ်ႉ ႁဝ်းႁဵတ်းႁိုဝ်တေဝႄႈလွတ်ႈလႆႈလွင်ႈတုၵ်ႉၶ လွင်ႈတၢႆ လွင်ႈလႆႈၶၢမ်ႇပိူၼ်ႈတဵၵ်းတဵင်။ ပေႃးႁဝ်းႁဵတ်းသိုၵ်းၼႆႉ မၼ်းပဵၼ်ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈ ၵမ်းသိုဝ်ႈသုတ်းယဝ်ႉ။ င လွင်ႈႁဵတ်းသိုၵ်းၼႆႉ မၼ်းပဵၼ်လွင်ႈၶေႉၵၼ် ၶၢမ်ႇတုၵ်ႉၶ ယၢပ်ႇၽိုတ်ႇ သုၼ်ႉလိပ်းသုၼ်ႉတၢႆ ၸိူဝ်းၼၼ်ႉယဝ်ႉ။ ၸဵမ်ပိူၼ်ႈၸဵမ်ႁဝ်းၼႆႉ ၽႂ်ဢမ်ႇၶၢမ်ႇလႆႈၵေႃႈ ႁဝ်းတေသုမ်း။ ပေႃးႁဝ်းဢမ်ႇၶႂ်ႈသုမ်းၼႆ ႁဝ်းတေႁဵတ်းၸိူင်ႉႁိုဝ်။ ႁဝ်းလူဝ်ႇၶတ်းၸႂ်ႁႃတၢင်းၶေႉၶဵင်ႇၽူႈၶဵၼ် ႁႂ်ႈဢွင်ႇပေႉလႆႈ။ ၼင်ႇႁိုဝ်တေၸၢင်ႈပေႉပိူၼ်ႈလႆႈၼၼ်ႉ ႁႃတၢင်းၶေႉၶဵင်ႇၽူႈၶဵၼ် ႁႂ်ႈဢွင်ႇပေႉလႆႈ ၼင်ႇႁိုဝ်တေၸၢင်ႈပေႉပိူၼ်ႈလႆႈၼၼ်ႉ ၼိုင်ႈ ငိူင်ႉဝႄႈတၢင်းတုၵ်ႉၶယၢပ်ႇၽိုတ်ႇဢမ်ႇလႆႈ။ သွင် လူဝ်ႇယၢၼ်ႉၵၼ်ဝႆႉၸႂ်မၼ်ႈႁႅင်းၵႅၼ်ႇၶႅင်။ သၢမ် လူဝ်ႇမီးၼမ်ႉၸႂ်သုၼ်ႉလိပ်းသုၼ်ႉတၢႆ လူႇသၢႆၸႂ်လႆႈ။ သီႇ လူဝ်ႇၼပ်ႉယမ် ထွမ်ႇၶေႃႈပူင် ၼၵ်းၶေႃႈၸီႉသင်ႇသေ ႁဵတ်းၸွမ်းတဵမ်ထူၼ်ႈ။ ႁႃႈ လူဝ်ႇမီးတၢင်းထုၵ်ႇမေႃပေႃးၵႂၢမ်း ၽွမ်ႉသဵင်ပဵင်းပၢၵ်ႇၵၼ် ၸိူဝ်းၼႆႉယဝ်ႉ။ ၵၢၼ်လၢႆးလုၵ်ႉၽိုၼ်ႉၼႂ်းလုမ်ႈၾႃႉၼႆႉ မိူင်းလႂ်ဢမ်ႇဝႃႈ ဢၼ်ဢမ်ႇၶၢမ်ႇယၢပ်ႇၽိုတ်ႇတုၵ်ႉၶသေ ဢွင်ႇမႃးၼၼ်ႉ တိုၼ်းဢမ်ႇမီး။ ပိူၼ်ႈတိုၼ်းမီးၼမ်ႉၸႂ် သုၼ်ႉလိပ်းသုၼ်ႉတၢႆ သုၼ်ႉသၢႆၸႂ်သေ ႁဵတ်းမႃးလွၼ်ႉလွၼ်ႉ။ မိူၼ်ၼင်ႇလုၵ်ႈႁဵၼ်း ယၢၼ်ႇၵုင်ႇ မၼ်းတလေး ပီႇၵိၼ်း မိူင်းၶႄႇ မိူင်းထႆး ၸိူဝ်းၼႆႉ ယွၼ်ႉၶဝ်ၶႂ်ႈမီးသုၼ်ႇလႆႈသုၼ်ႇပဵၼ် တီႇမူဝ်ႇၶရေႇသီႇလႄႈ ဢမ်ႇမီးၵွင်ႈၵၢင်ႇၵေႃႈ တေႃႈပိူၼ်ႈယင်းမီးၼမ်ႉၸႂ်ႁတ်းႁၢၼ် ၶဝ်ႈပွႆးတိုၵ်း သၢၼ်ၶတ်းလူင်ပွင်ၸိုင်ႈ ၸဝ်ႈဢႃႇၼႃႇသိုၵ်းသေ လႆႈသုၼ်ႉလူႇသၢႆၸႂ်ၼိူဝ်ႉလိူတ်ႈမႃး လၢႆႁဵင်ၵွၼ်ႇ။ မိူၼ်ၼင်ႇ မုၼ်ၸဝ်ႈဝႅတ်ႉၼၢမ်းၶဝ် ဢၼ်ႁဵတ်းၵၢၼ်သႃႇသၼႃႇ ဢမ်ႇၵဵဝ်ႇၶွင်ႈၵၢၼ်မိူင်းၵၢၼ်သိုၵ်းသင်ၼၼ်ႉ ယွၼ်ႉၶဝ်ႁၵ်ႉၸိူဝ်ႉၸၢတ်ႈ ယွၼ်ႉၶဝ်ၶႂ်ႈလႆႈသုၼ်ႇလႆႈသုၼ်ႇပဵၼ် ယွၼ်ႉၶဝ်ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ဝၢၼ်ႈမိူင်း ယွၼ်ႉၶဝ်မီးၼမ်ႉၸႂ်သုၼ်ႉလူႇသၢႆၸႂ်လႆႈလႄႈ ဝၢႆးသင်ႇၵၢၼ်လီလီသေ ၶၢမ်ႇဢဝ်ၼမ်ႉမၼ်း ၸုတ်ႇၾႆးၽဝ်တူဝ် သၢၼ်ၶတ်းတေႃႇသူႇဢမေႇရိၵၢၼ်ႇ ၽူႈၶႂၢၵ်ႈမိူင်း ၼႄၵၢင်ၸႂ်တေႃႇၵူၼ်းတင်းၼမ်လူးၵွၼ်ႇ။ ဢၼ်ႁဝ်းႁဵတ်းလုၵ်ႈလၢၼ်မိူင်းတႆး ဢၼ်ႁဝ်းဝႃႈ ႁဝ်းႁဵတ်းၵူၼ်းၵတ်ႉၶႅၼ်ႇၼႂ်းမိူင်းတႆးၼႆႉ ယွၼ်ႉႁဝ်းႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ယွၼ်ႉႁဝ်းလူဝ်ႇဢဝ်ႁူမ်ႇလူမ်ႈၵႅတ်ႇၶႄၸွႆႈၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၼမ်ႉၸႂ်ဢၼ်ထုၵ်ႇလႆႈၶၢမ်ႇယၢပ်ႇတုၵ်ႉၶ ဢူတ်းၵၼ်ႈ သုၼ်ႉလူႇၼိူဝ်ႉလိူတ်ႈသၢႆၸႂ်ႁဝ်းၼၼ်ႉ ယိင်ႈၶႅၼ်းလီမီးၼမ်လိူဝ်တွၼ်းလိူဝ် လုၵ်ႈႁဵၼ်းသင်ႇၶမိူင်းပိူၼ်ႈၸိူဝ်းၼၼ်ႉၵွၼ်ႇယဝ်ႉ။ ပေႃးႁဝ်းဢမ်ႇႁဵတ်းပဵၼ်လႆႈမွၵ်ႈၵႃႈၼၼ်ႉၵေႃႈ တၢင်းႁတ်းႁၢၼ်ႁဝ်း ယင်းတေဢမ်ႇတၢၼ်ႇလုၵ်ႈႁဵၼ်းၼၢင်းယိင်းမိူင်းပိူၼ်ႈ။ တေႁဵတ်းႁႂ်ႈပိူၼ်ႈႁွင်ႉႁဝ်းဝႃႈ ပီႈဢၢႆႈသိုၵ်းႁၢၼ်ၸိူင်ႉႁိုဝ်။ တေႁဵတ်းႁႂ်ႈပေႃႈမႄႈၵူၼ်းမိူင်းၶဝ် ၼပ်ႉယမ်ယုၵ်ႉယွင်ႈႁဝ်းၸိူင်ႉႁိုဝ်။ လွင်ႈမုင်ႈမွင်းပေႃႈမႄႈၵူၼ်းမိူင်း တေသိူမ်ႈႁၢႆပႅတ်ႈ ယွၼ်ႉႁဝ်းၶၢၼ်ႉဢိူၼ်ၼၼ်ႉႁိုဝ်။ ႁဝ်းႁဵတ်းၵၢၼ်ပေႃႈမႄႈၵူၼ်းမိူင်းၼႆႉ ၸွင်ႇမၼ်းၵိုင်ႇႁိုဝ်။ ၼင်ႇႁိုဝ်ႁဝ်းတေၸၢင်ႈတေႃႇၼႃႈပေႃႈမႄႈၵူၼ်းမိူင်း ပီႈၼွင်ႉၵူၼ်းမိူင်းလႄႈ ၵူၼ်းလူင်ႁဝ်းၼၼ်ႉ ႁဝ်းလူဝ်ႇမီးၼမ်ႉၸႂ်ၶၢမ်ႇယၢပ်ႇၽိုတ်ႇတုၵ်ႉၶသေ ဢူတ်းယၢၼ်ႇၵၼ်ႈၵႅၼ်ႇ သုၼ်ႉလိပ်းသုၼ်ႉတၢႆ သုၼ်ႉလူႇသၢႆၸႂ်သေ ဢွၵ်ႇၸႂ်ဢွၵ်ႇၶေႃး ႁတ်းႁတ်းႁၢၼ်ႁၢၼ် ႁဵတ်းၵၢၼ်တေႃႇထိုင် ပေႃးႁိမ်လႆႈလွင်ႈဢွင်ႇပေႉ ၵမ်းလိုၼ်းသုတ်းၼၼ်ႉယဝ်ႉ။ ၼႂ်းလုမ်ႈၾႃႉၼႆႉ မိူင်းလႂ်ၵေႃႈ ဢမ်ႇမီးၸိူဝ်ႉၶိူဝ်းလဵဝ်သေတင်းမိူင်း။ မၼ်းမီးလၢႆၸိူဝ်ႉၶိူဝ်း လၢႆၽႃႇသႃႇ ႁူမ်ႈႁွမ်းၵၼ် တင်ႈပဵၼ်မိူင်းၵူၺ်း။ ဢၼ်ယူႇၼႂ်းမိူင်းၼိုင်ႈလုၵ်ႈၼၼ်ႉ ပဵၼ်ၶိူဝ်းသင် ၽႃႇသႃႇသင်ၵေႃႈယဝ်ႉ ပဵၼ်ၵူၼ်းမိူင်းလဵဝ်ၵၼ် ယူႇတႂ်ႈထုင်ႉဢၼ်လဵဝ်ၵၼ် ၸုမ်ႈဢၼ်လဵဝ်ၵၼ် လူင်ပွင်ၸိုင်ႈဢၼ်လဵဝ်ၵၼ်ယဝ်ႉ။ တပ်ႉသိုၵ်းတႃႇၵႅတ်ႇၶႄဝၢၼ်ႈမိူင်းၵေႃႈ မီးတပ်ႉလဵဝ်ၵူၺ်းယဝ်ႉ။ ၵူၼ်းမိူင်းပိူၼ်ႈ ဢၼ်ပိူၼ်ႈပူတ်းပွႆႇၵွၼ်းၶေႃမႃးၼႆႉ ပိူၼ်ႈႁၵ်ႉတုင်းၸိူဝ်ႉၸၢတ်ႈၸိုင်ႈမိူင်းပိူၼ်ႈ လူင်ပွင်ၸိုင်ႈပိူၼ်ႈ တပ်ႉသိုၵ်းပိူၼ်ႈလႄႈ ပိူၼ်ႈၸင်ႇပူၵ်းပွင်လႆႈဝၢၼ်ႈမိူင်းၶိုၼ်ႈယႂ်ႇ။ ၵူၼ်းမိူင်းတႆးႁဝ်းၵေႃႈ လူဝ်ႇယိူင်ႈႁဵတ်းၸိူင်ႉၼၼ် ႁဝ်းၸင်ႇတေၵွၼ်းၶေႃလႆႈ ၸင်ႇတေပူၵ်းပွင်ႁႂ်ႈဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမိူၼ်ပိူၼ်ႈလႆႈၼၼ်ႉယဝ်ႉ။ ငဝ်းလၢႆးမိူင်းမၢၼ်ႈ မိူင်းႁူမ်ႈတုမ်ယၢမ်းလဵဝ်။ ၵ ၵွပ်ႈမူႇပိူင်ၵၢၼ်ငၢၼ်းလူင်ပွင်ၸိုင်ႈဢမ်ႇလီ ပေႉၵိၼ်တဵၵ်းတဵင်ၵူၼ်းမိူင်းလႄႈ ၼႂ်း 2 ပီ 3 ပီမႃးၼႆႉ ၵူၼ်းမိူင်းၵူႈၸၢဝ်းၶိူဝ်း ဢွၼ်ၵၼ်တူင်ႉတိုၼ်ႇသၢၼ်ၶတ်းမႃး ႁၢဝ်ႈႁၢဝ်ႈႁႅင်းႁႅင်း။ မၢၼ်ႈၼင်ႇၵၼ်ၵေႃႈ သမ်ႉပေႃးၶႂ်ႈၵိၼ်ၼိူဝ်ႉၵၼ်ယဝ်ႉ။ မိူဝ်ႈလဵဝ် လူင်ပွင်ၸိုင်ႈၸုမ်းသိုၵ်းယၢၼ်ႇၵုင်ႇၼႆႉ ၸၢဝ်းၶိူဝ်းဢၼ်ဢမ်ႇၸႂ်ႈမၢၼ်ႈၵေႃႈ ဢွၼ်ၵၼ်သၢၼ်ၶတ်းမၼ်း။ မၢၼ်ႈၶဝ်ၼင်ႇၵၼ် ဢၼ်ပဵၼ်သင်ႇၶရႁၢၼ်း လုၵ်ႈႁဵၼ်း ၵူၼ်းႁဵတ်းၵၢၼ် ၵူၼ်းပၢႆႈယူႇၼွၵ်ႈမိူင်းၸိူဝ်းၼႆႉ ဢွၼ်ၵၼ်သၢၼ်ၶတ်းမၼ်း။ ၼႂ်းၵမ်ႇၽႃႇၵူႈမိူင်းမိူင်းတင်းၼမ်ၵေႃႈ ဢွၼ်ၵၼ်သၢၼ်ၶတ်းမၼ်းလႄႈ ႁႃၵူၼ်းႁၵ်ႉမၼ်း ပေႃးဢမ်ႇၶႂ်ႈမီးယဝ်ႉ။ ၵူၺ်းၵႃႈ ၸုမ်းသိုၵ်းၼဝတ မိူဝ်ႈလဵဝ်ၼႆႉ မၼ်းတိုၵ်ႉယိပ်းဢႃႇၼႃႇဝႆႉယူႇ၊ မၼ်းတိုၵ်ႉယိပ်းဝႆႉတပ်ႉသိုၵ်းမၼ်းလႆႈယူႇ။ မိူဝ်ႈလဵဝ် မၼ်းဢဝ်တပ်ႉသိုၵ်းမၼ်း ႁဵတ်းႁႅင်းဝႆႉၵူၺ်း။ ယူႇယူႇ မၼ်းယင်းတီႉၺွပ်းသင်ႇၶႃႇရႁၢၼ်း လုၵ်ႈႁဵၼ်းၶဝ်လႄႈ ပေႃးမၼ်းတေသိုပ်ႇႁဵတ်းၼၼ်ၵႂႃႇတိၵ်းတိၵ်းၸိုင် ငဝ်းလၢႆးမိူင်းမၢၼ်ႈ တေၸၢင်ႈယုင်ႈယၢင်ႈ လိူတ်ႈလႆၼွင်းထႅင်ႈၵွၼ်ႇ။ ၶႃႈ။ မိူဝ်ႈလဵဝ်ၼႂ်းဝဵင်းၵေႃႈ မီးမုၵ်ႉၸုမ်းပႃႇတီႇၼမ် ပွႆးလိူၵ်ႈတင်ႈယဝ်ႉၵေႃႈ ၶဝ်ဢမ်ႇလႆႈဢႃႇၼႃႇ။ တေႃႇမိူဝ်ႈလဵဝ် ၶဝ်တိုၵ်ႉယွၼ်းႁႂ်ႈတပ်ႉသိုၵ်းမၢၼ်ႈ ဢၢပ်ႈဢႃႇၼႃႇဝၢၼ်ႈမိူင်းပၼ်တီႈၶဝ်ယူႇ။ ၼႂ်းမုၵ်ႉၸုမ်းပႃႇတီႇၸိူဝ်းၼႆႉ ၽႂ်ဢမ်ႇယွမ်းၽႂ်၊ ၼႂ်းမုၵ်ႉၸုမ်းပႃႇတီႇၸိူဝ်းၼႆႉ ၽႂ်ဢမ်ႇၽွမ်ႉၽႂ်၊ ၼိုင်ႈၸုမ်းၼိုင်ႈလၢႆး။ ဢၼ်ဢဵၼ်ႁႅင်းယႂ်ႇၵေႃႈ ပဵၼ်မုၵ်ႉၸုမ်းမၢၼ်ႈၵူၺ်း။ ၶဝ်လႆႈဢႃႇၼႃႇမႃးၵေႃႈ မၢၼ်ႈၵူၺ်းယဝ်ႉ တေၶိုၼ်းႁဵတ်းၶုၼ်။ ပုၼ်ႈတႃႇမိူင်းတႆးႁဝ်း တေမီးသုၼ်ႇလႆႈသုၼ်ႇပဵၼ်သင်၊ တေလႆႈၶၢမ်ႇမၢၼ်ႈႁဵတ်းၶုၼ်မိူင်းတႆးႁဝ်းထႅင်ႈၵူၺ်းယဝ်ႉ။ တႃႇမိူင်းတႆးႁဝ်းၼၼ်ႉ ပေႃးၵူၼ်းမိူင်းတႆးႁဝ်း ဢမ်ႇႁဵတ်းဢဝ်ႁင်းၵူၺ်း ဢမ်ႇလႆႈ။ ႁဝ်းၵႂႃႇယုမ်ႇယမ်ပိုင်ႈဢိင်ပႃႇတီႇၸုမ်းမၢၼ်ႈၸိူဝ်းၼႆႉ ဢမ်ႇလႆႈ။ ငႃႉ ၸုမ်းပူဝ်ႇမျႃႉ KNU ယၢင်းၽိူၵ်ႇၶဝ်သမ်ႉ ႁဵတ်းသင်ယူႇ။ ၶဝ်ထၢင်ႇဝႃႈ ပေႃးပၼ်ႁႅင်းလုၵ်ႈႁဵၼ်းမၢၼ်ႈၶဝ် တေမီးၽွၼ်းလီ။ ၶဝ်ႁွင်ႉဢဝ်ၸုမ်းလုၵ်ႈႁဵၼ်းမၢၼ်ႈ ABSDF ဢၼ်ႁူဝ်ႁဵင်မႃးယူႇၸွမ်းၶဝ် သွၼ်ပၼ်ၵၢၼ်သိုၵ်း ၸွႆႈပၼ်ၶဝ်ႈၼမ်ႉတၢင်းၵိၼ်ငိုၼ်းတွင်း။ ၼႂ်းလုၵ်ႈႁဵၼ်းမၢၼ်ႈၶဝ်ၼၼ်ႉသမ်ႉ သၢႆလပ်ႉတပ်ႉသိုၵ်းမၢၼ်ႈပွႆႇမႃး မီးတင်းၼမ်။ ပိူၼ်ႈႁူႉလွင်ႈၶဝ်ၵႂႃႇမူတ်း။ ၽိူဝ်ႇတိုၵ်းၵၼ်မႃး တပ်ႉသိုၵ်းယၢင်းၶဝ် လႆႈတူၵ်းသုမ်းၵႂႃႇတင်းၼမ်။ လုၵ်ႈႁဵၼ်းမၢၼ်ႈ ဢၼ်ၶဝ်ပၼ်ႁႅင်းဝႆႉၼၼ်ႉ ၵမ်ႈၽွင်ႈ ဢၼ်ပၢႆႈမိူဝ်းၶိုၼ်း မီးတင်းၼမ်။ ၵမ်ႈၽွင်ႈ ပႆၶိုၼ်းလႃႇပူဝ်ႇမျႃႉ၊ ၵမ်ႈၽွင်ႈ ပၼ်ၶၢဝ်ႇတီႈတပ်ႉသိုၵ်းမၢၼ်ႈသေ ပုၼ်ႈတႃႇၸုမ်းပူဝ်ႇမျႃႉၶဝ်ၼၼ်ႉ ဢမ်ႇမီးၽွၼ်းလီသင်မႃး၊ မီးၽွၼ်းၸႃႉမႃး ၵမ်ႈၼမ်ၵူၺ်း။ မိူဝ်ႈလဵဝ် ႁႅင်းငိုၼ်း ႁႅင်းသိုၵ်းယၢင်း KNU ယုပ်ႈယွမ်းၵႂႃႇတင်းၼမ်။ ၸႃႉ ၸုမ်းပလၢင်ႇသျၢင်း KIA ၶၢင်ၶဝ်ၵေႃႈ ဢမ်ႇပေႃးပိူင်ႈၵၼ်တင်းပူဝ်ႇမျႃႉၵႃႈႁိုဝ်။ ၵၢၼ်ၶဝ်ႁဵတ်းၼၼ်ႉ မိူၼ်ၵၼ်ယဝ်ႉ။ ၵူၺ်းၵႃႈ ၸုမ်းပလၢင်ႇသျၢင်းၶဝ်ၼႆႉ လၵ်းလိင်းဢိတ်းၼိုင်ႈ။ ၽၢႆႇၼိုင်ႈ ၶဝ်ႁဵတ်းၸွမ်းပူဝ်ႇမျႃႉ၊ ၽၢႆႇၼိုင်ႈ ပုၼ်ႈတႃႇၽွၼ်းလီၶဝ်ၼၼ်ႉ ၶဝ်ႁဵတ်းၵူၺ်းယဝ်ႉ။ ၵွပ်ႈၸိူင်ႉၼၼ်လႄႈ ဢၼ်ၶဝ်ႁဵတ်းၵေႃႉၵၼ်ယူႇ 10 ၸုမ်း 20 ၸုမ်းၼၼ်ႉ မိူဝ်ႈလဵဝ် ၽႂ်ဢမ်ႇၶႂ်ႈယုမ်ႇပလၢင်ႇသျၢင်းၶဝ်။ လိူဝ်သေၼၼ်ႉ တႆးဢၼ်ယူႇၼႂ်းမိူင်းၶၢင် ယူႇၼႂ်းပွတ်းသႅၼ်ဝီ ၵူတ်ႉၶၢႆ ၼမ်ႉၶမ်း ၸိူဝ်းၼႆႉ လႆႈၶၢမ်ႇတၢင်းၶၢင်ပေႉၵိၼ်တႄႉတႄႉ။ ဢၼ်ပဵၼ်တႆးၼၼ်ႉ ၽႂ်ၵေႃႈဢမ်ႇၵမ်ႉထႅမ် ဢမ်ႇႁၼ်လီၶဝ်။ ပေႃးၸူးဢဝ်ႁႅင်းၸိူဝ်ႉၶိူဝ်းၶၢင်ၶဝ်ၵူၺ်းတႄႉ ႁႅင်းၵူၼ်းၶဝ်ဢမ်ႇပေႃးမီးၼမ်လႄႈ ပေႃးၶဝ်ဢမ်ႇသူၼ်းတုမ်လႆႈတႆးၼႆ ၶဝ်ဢမ်ႇၸၢင်ႈမီးႁႅင်းၼမ်လႆႈထႅင်ႈ။ တႃႇၶဝ်တေၶိုၼ်ႈယႂ်ႇၼၼ်ႉ ယွၼ်ႉႁူဝ်ၸႂ်ၶဝ်ၵႅပ်ႈတႆးလႄႈ ၶဝ်ၺႃးတၢင်းယၢပ်ႇၽိုတ်ႇတင်းၼမ်ယူႇ။ မိူဝ်ႈလဵဝ် ၸုမ်း KIA ၸုမ်း SSA ၸဝ်ႈၸၢႆးလဵၵ်ႉၶဝ် တင်းၸုမ်းပလွင် ဢၼ်ႁွမ်းၵၼ်ဝႆႉ တီႈမိူင်းတႆးပွတ်းႁွင်ႇၼၼ်ႉၵေႃႈ တႅၵ်ႇယၢႆႈၵၼ်ယဝ်ႉ။ ၸုမ်းပလွင်ၵေႃႈ ၽၢတ်ႇဢွၵ်ႇယဝ်ႉ။ ၸုမ်း SSA ၸဝ်ႈၸၢႆးလဵၵ်ႉၵေႃႈ မႃးႁူမ်ႈႁွမ်းဝႆႉတင်းႁဝ်း ၵမ်ႈၽွင်ႈယဝ်ႉ။ သမ်ႉပေႃးမႃးတူၺ်းၸုမ်းၵူဝ်းၵၢင်ႉၶဝ်ၸိုင် ၽၢတ်ႇ ၽၵပ ယဝ်ႉ။ သမ်ႉၵႂႃႇႁဵတ်းတပႄးမၢၼ်ႈလမ် မၢၼ်ႈၵေႃႈဢမ်ႇယုမ်ႇၶဝ် ဢဝ်ၶဝ်ယိုဝ်းၶၢင်သေ ႁဵတ်းႁႂ်ႈႁႅင်းၶဝ်ယွမ်း။ ထႅင်ႈၽၢႆႇၼိုင်ႈ မၢၼ်ႈသူၼ်းဢဝ်ၵူၼ်းလူင်ၶဝ် ၽူႈမီးၸၼ်ႉၶဝ် ၵႂႃႇႁႃသိုဝ်ႉတီႈလိၼ် ႁဵတ်းႁိူၼ်းႁဵတ်းယေး ၶိုၵ်ႉၶမ်ႇယူႇယၢၼ်ႇၵုင်ႇ မၼ်းတလေး။ ၵူၼ်းသိုၵ်းဢိၵ်ႇ ၽူႈမီးၸၼ်ႉၶဝ် ၸိူဝ်းဢၼ်ဢမ်ႇပေႃးမီးငိုၼ်းတႄႉ ၵူၺ်းလႆႈၶၢမ်ႇတုၵ်ႉၶ ယူႇၼႃႈလိၼ်ၵူဝ်းၵၢင်ႉၵူၺ်း။ မိူဝ်ႈလဵဝ် ၼႂ်းၶဝ်ၵေႃႈ ဢမ်ႇပေႃးၽွမ်ႉၵၼ်ယဝ်ႉ။ တူဝ်ၵူၼ်းလူင်ၶဝ် မႃးတီႈႁဝ်းသေ ၶၢင်းဝႃႈ ၸုမ်းၵူဝ်းၵၢင်ႉႁဝ်းၼႆႉ တေလူႉလႅဝ်ဢွၼ်တၢင်းပိူၼ်ႈယဝ်ႉ၊ ထိင်းၵၼ်ဢမ်ႇလႆႈယဝ်ႉ။ ပေႃးၶဝ်ဢမ်ႇၵႂႃႇႁူမ်ႈႁွမ်းမၢၼ်ႈလမ်သေ ႁူမ်ႈႁွမ်းၵၼ်တင်းႁဝ်းၼႆ တေလီၵႃႈႁိုဝ်။ ႁႅင်းမိူင်းတႆးၵေႃႈတေယႂ်ႇ၊ ၸုမ်းၵူဝ်းၵၢင်ႉႁဝ်းၵေႃႈ တေဢမ်ႇၺႃးတၢင်းယၢပ်ႇၽိုတ်ႇ ဝႃႈၸိူင်ႉၼႆ။ ၵွပ်ႈၼၼ် ႁဝ်းၵေႃႈလူဝ်ႇသူၼ်းတုမ်ဢဝ်ၶဝ်ယူႇ။ ၸုမ်းၽၵပ ထၢၵ်ႈၶဝ်ၵေႃႈ ႁဵတ်းတပႄးမၢၼ်ႈလႅင်ယဝ်ႉ ၶိုၼ်းႁဵတ်းတပႄးမၢၼ်ႈလမ်ထႅင်ႈ။ ဝၢႆးၶဝ်ၽိုၼ်ႉမၢၼ်ႈလႅင်ယဝ်ႉ ၵွပ်ႈႁဝ်းပဵၼ်ၵူၼ်းမိူင်းလဵဝ်ၵၼ်လႄႈ ႁဝ်းၵၼ်ႉထၢင်ႇယႂ်ႇယုမ်ႇယမ်ၶဝ်၊ ထၢင်ႇၶဝ်တေမႃးပဵၼ်ဢဵၼ်ႁႅင်းမိူင်းတႆးႁဝ်းယူႇ။ ႁဝ်းၵေႃႈပွႆႇၵူၼ်းၵႂႃႇၵပ်းသိုပ်ႇၶဝ်၊ တႅမ်ႈလိၵ်ႈလၢႆၽိုၼ်သေ သူင်ႇၸူးၶဝ်ယူႇ။ ၵူၺ်းၵႃႈ ၶဝ်လူမ်ႉၺၢၼ်ႇမၢၼ်ႈလမ်ယဝ်ႉ သမ်ႉၶိုၼ်းသိုပ်ႇလူမ်ႉၺၢၼ်ႇ ဝူၺ်ႇသျၢဝ်းလူင် ဢၢႆႈသျၢဝ်းသိူဝ် ဢၼ်ပဵၼ်ၶႄႇၵူၼ်းၵႃႉယႃႈမဝ်းၵမ် သွင်သၢမ်ၵေႃႉသေ မႃးႁၼ် SSRC MTA ႁဝ်းပဵၼ်ၽူႈၶဵၼ်ၶဝ် ၶႂ်ႈမႃးၸႅၵ်ႇၽႄၼိူဝ်ႉလိူတ်ႈၵူၼ်းမိူင်းတႆးႁဝ်းၼင်ႇၵၼ်၊ ၶႂ်ႈမႃးၸႅၵ်ႇၽႄၽႅၼ်ႇလိၼ်မိူင်းတႆးႁဝ်း ႁႂ်ႈပဵၼ်သွင်ပွတ်း၊ ၶႂ်ႈမႃးႁိမ်ဢဝ်ၼႃႈလိၼ်ၵဵင်းတုင် မိူင်းယွၼ်း လွႆလၢင်း ဢၼ်ဢမ်ႇၵဵဝ်ႇၶွင်ႈၵၼ်တင်းၶဝ်ၼၼ်ႉသေ ဢဝ်ႁႅင်းသိုၵ်းမႃးတိုၵ်း MTA ႁဝ်းဢွၼ်တၢင်း။ တႃႇတေပေႉႁဝ်းၵေႃႈဢမ်ႇမီး၊ ပေႃးမႃးထတ်းတူၺ်းၵူႈၽၢႆႇၽၢႆႇၼႆ ႁႅင်းၵူၼ်းၶဝ်ၵေႃႈဢမ်ႇမီးၼမ်ပဵင်းႁဝ်း။ ႁႅင်းမၢၵ်ႇမိုဝ်ႉၸိုၼ်းယၢမ်း ဢၼ်လႆႈဝႆႉတီႈမၢၼ်ႈလႅင်ၼၼ်ႉၵေႃႈ တေၸႂ်ႉသဵင်ႈယဝ်ႉ။ တႃႇၶဝ်တေလႆႈထႅင်ႈ ဢမ်ႇမီးတၢင်းမၼ်းယဝ်ႉ။ မၼ်းႁဵတ်းၵႅင်ႈပၼ်ႁႅင်းၶဝ် ဢိတ်းဢိတ်းဢွတ်းဢွတ်းၼႆၵေႃႈ ပဵၼ်လၢႆးၵျေႃးၵဝ်းဢဝ်ႁႅင်းၶဝ်သဵင်ႈၵူၺ်း။ မၢၼ်ႈၵေႃႈ ပွႆႇၵူၼ်းပိူၼ်ႈ ၶဝ်ႈၵႂႃႇထိင်းပၢင်သၢင်းယူႇၵူႈဝၼ်းယဝ်ႉ။ ၼႂ်းၶဝ်ၼင်ႇၵၼ်ၵေႃႈ ဢမ်ႇၽွမ်ႉၵၼ်၊ ၸႅၵ်ႇၽႄၵူၼ်းတၢင်းတႂ်ႈတၢင်းၼိူဝ် ၵူၼ်းၵဝ်ၵူၼ်းမႂ်း ၽႂ်ဢမ်ႇၶႂ်ႈလူႉ ၽႂ်ဢမ်ႇၶႂ်ႈတၢႆ ၽႂ်ဢမ်ႇၶႂ်ႈထွမ်ႇၵႂၢမ်းၽႂ်။ ၶဝ်ႈၼမ်ႉတၢင်းၵိၼ်ၵေႃႈယၢပ်ႇ ၶဝ်ႈယွၼ်းၵိၼ်မၢၼ်ႈၵေႃႈ ဢမ်ႇလႆႈတဵမ်ထူၼ်ႈ။ ဝူၺ်ႇသႅဝ်းလူင် ပေႃးလႆႈၶၢႆႁိူၼ်းၶၢႆသူၼ်သေ သိုဝ်ႉလဵင်ႉၵေႃႈ ဢမ်ႇပေႃးၵိၼ်။ ၵူၼ်းမိူင်းပွတ်းတွၼ်ႈၶဝ် ယူႇဝႆႉၸိူဝ်းၼၼ်ႉလႄႈ ၵူၼ်းဢွၼ်ႇၽူႈမီးၸၼ်ႉၵဝ်ၵမ်ႈၽွင်ႈ ႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ ၵူၼ်းလူင်ၶဝ် လႆႈလူမ်ႉငႅၼ်ႇမၢၼ်ႈ လူမ်ႉငႅၼ်ႇၵူၼ်းၵႃႉယႃႈမဝ်းၵမ်ၶဝ်လႄႈ လႆႈတိုၵ်းသိုၵ်းတႆႇတၢင်ၶဝ်ယူႇၼႆသေ ဢမ်ႇၶႂ်ႈပဵင်းပေႃးၸႂ်မႃးယဝ်ႉ။ တွၼ်ႈတႃႇၸရိတ်ႈ ဢၼ်ၶဝ်မႃးယိုဝ်းႁဝ်းၼႆႉ လႆႈၵဵပ်းငိုၼ်းတီႈၵူၼ်းမိူင်းၶဝ် တီႈတႅမ်ႇသုတ်း ၼိုင်ႈႁိူၼ်းလႂ် သႂ်ႇပၼ်ငိုၼ်းထႆး 2,500 ပၢႆ၊ တီႈသုင်သုတ်း လႆႈသႂ်ႇႁူဝ်မိုၼ်ႇမၼ်းမႃးလႄႈ ၵူၼ်းမိူင်းဢမ်ႇၶၢမ်ႇလႆႈသေ ပၢႆႈၶဝ်ႈၼႂ်းမိူင်းၶႄႇၵေႃႈ မီးၼမ်ယဝ်ႉ။ ၸူဝ်ႈမႃးတိုၵ်းႁဝ်းၼႆႉ ၽၢႆႇၶဝ်လူႉတၢႆဝၢတ်ႇၸဵပ်းမႃးၵေႃႈ ၼမ်ၼႃႇယဝ်ႉ။ ၵူၼ်းၶႃပုတ်းသႂ်ႇတိၼ်ၵႅၵ်ႉ မိူဝ်းၶိုၼ်းပွတ်းၼိူဝ်ၵူၺ်း မီးၵူၼ်း 200 ပၢႆယဝ်ႉ။ ဢဵၼ်ႁႅင်းၶဝ် မိူဝ်ႈလူင်းမႃးတိုၵ်းႁဝ်း မီး 6,000 ပၢႆပၢႆ၊ မိူဝ်ႈလဵဝ် ၵိုတ်း 3,000 ပၢႆၵူၺ်း။ ၽူႈမီးၸၼ်ႉၶဝ် ဢၼ်ပၢႆႈၼၼ်ႉ မႃးလၢတ်ႈၼႄၼင်ႇၼႆ။ မိူဝ်ႈလဵဝ် မၢၼ်ႈလမ်ၵေႃႈ ဢမ်ႇပေႃးယုမ်ႇၶဝ်၊ ၶဝ်ၵေႃႈ ဢမ်ႇယုမ်ႇမၢၼ်ႈ။ ဢမ်ႇႁိုင်သင်ၼင်ႇၵဝ်ႇ ၶဝ်တေၸၢင်ႈယိုဝ်းၵၼ်ၶိုၼ်းယူႇ။ ၵူၼ်းၼႂ်းတပ်ႉဝႃႉၶဝ်ၼႆႉ ၵမ်ႈၽွင်ႈ လႄႇႁႃၸွၼ်ၵိၼ်ၵူၼ်းမိူင်းယူႇ။ မၢၼ်ႈႁဵတ်းၵႅင်ႈဢမ်ႇႁူႉသေ ၶိုင်ပၼ်လၢႆးမၼ်း ႁႂ်ႈၵူၼ်းမိူင်းၸင်းၶဝ် သၢၼ်ၶတ်းၶဝ်ယူႇ။ တႃႉ တပ်ႉသိုၵ်းမိူင်းတႆးႁဝ်းၼႆႉ တင်ႈတႄႇႁဝ်းသၢမ်ၸုမ်း ႁူမ်ႈႁွမ်းၵၼ်မႃး မိူဝ်ႈ 1985 ၼၼ်ႉသေ ၵေႃႇတင်ႈၵိူတ်ႇဢွၵ်ႇပဵၼ်မႃး မိူဝ်ႈႁဝ်းပႆႇႁူမ်ႈႁွမ်းၵၼ်ၼႆႉ ၽႂ်ၵေႃႈ ဢမ်ႇပေႃးမီးႁႅင်း၊ ႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉတႄႉ။ မၢင်ပွၵ်ႈ ႁဝ်းယင်းလႆႈတိုၵ်းၵၼ်ၶိုၼ်းလူးၵွၼ်ႇ။ ၵူၼ်းမိူင်းၵေႃႈ ဢမ်ႇၸၢင်ႈၸႂ်ယႂ်ႇၵမ်ႉထႅမ်ၽႂ်လႂ်။ ႁဝ်းမႃးႁူမ်ႈႁွမ်းၵၼ်ယဝ်ႉ တင်ႈပဵၼ် TRC MTA မႃးၵေႃႈ ၵူၼ်းမိူင်းႁူမ်ၸူမ်း ႁၼ်လီၵမ်ႉထႅမ်ႁဝ်း ၼမ်လိူဝ်မႃး။ ႁႅင်းသိုၵ်း ႁႅင်းပိင်ႇၺႃႇၺၢၼ်ႇ ႁႅင်းငိုၼ်း ႁႅင်းၶိူင်ႈယိပ်းတၢင်းၸႂ်ႉႁဝ်း ယႂ်ႇၶိုၼ်ႈမႃး ၵူႈၽၢႆႇၽၢႆႇ။ ၼႂ်းမိူင်းတႆးမိူဝ်ႈလဵဝ်ၼႆႉ SSRC MTA ႁဝ်း ႁႅင်းယႂ်ႇသေပိူၼ်ႈယဝ်ႉ။ ၵူၼ်းမိူင်းၵူႈၽၢႆႇၽၢႆႇ ယင်းဝႃႈ ႁဝ်းပဵၼ်ပီႈဢၢႆႈလူင်ပိူၼ်ႈယဝ်ႉ။ လူဝ်ႇဝႆႉၸႂ်ယႂ်ႇယဝ်ႉသေ သူၼ်းတုမ်ဢွၼ်ႁူဝ်ၵႂႃႇ ၼိူဝ်ၵူႈမူႇၵူႈၸုမ်း ၸဵမ်ၼႂ်းဝဵင်းၼႂ်းထိူၼ်ႇ။ မိူဝ်ႈလဵဝ် တင်းၸုမ်း SSA ဢၼ်ၸဝ်ႈၸၢႆးလဵၵ်ႉဢွၼ်ႁူဝ်ၼၼ်ႉၵေႃႈ လႆႈႁူမ်ႈႁွမ်းၵၼ်မႃးယဝ်ႉ။ ၸုမ်းမႁႃႇသၢင်းၵေႃႈ တူဝ်မၼ်းႁပ်ႉၶၢမ်ႇႁူမ်ႈႁွမ်း ပဵၼ်မူႇၼိုင်ႈၸုမ်းလဵဝ်တင်းႁဝ်းယဝ်ႉ။ တင်းၸုမ်းလႃႉလႃႉၽႃႉ တႃႇၶႄႇလႄႇၶဝ်ၼႆႉၵေႃႈ ႁဵတ်းဝႆႉၸုမ်းဢူၺ်းလီသေ ၸုမ်းလႃးႁူႇ ၸႃႉသႃ ၶုၼ်ပၢၼ်းၶဝ်ၵေႃႈ မႃးဢုပ်ႇၵၼ်ဝႆႉယူႇ။ လိူဝ်သေၼၼ်ႉ ၸုမ်းၵူဝ်းၵၢင်ႉ 768 မိူင်းယၢင်း ၸုမ်း 815 ၸၢႆးလိုၼ်းၶဝ်ၼႆၵေႃႈ တင်းႁဝ်းမီးလွင်ႈၵပ်းသိုပ်ႇ ႁဵတ်းၵေႃႉၵၼ်ဝႆႉလီယူႇ။ တေလႆႈဝႃႈ မိူင်းတႆးၼႆႉ မူႇၸုမ်းတင်းၼမ် မီးလွင်ႈၸမ်ၸႂ်တင်းႁဝ်းသေ ဢမ်ႇပိုတ်းယိုဝ်းၵၼ် ၵပ်းသိုပ်ႇၸွႆႈထႅမ်ၵၼ်ယူႇ။ ဢၼ်ႁဝ်းလႆႈတေႃႇၼႃႈသိုၵ်းယူႇမိူဝ်ႈလဵဝ်ၼႆႉ မီးၸုမ်းပၢင်သၢင်း ၽၵပ ထၢၵ်ႈၼႆႉၵူၺ်း။ ၼႆႉၵေႃႈ ၵွပ်ႈၶဝ်လူမ်ႉငႅၼ်ႇမၢၼ်ႈ ငႅၼ်ႇၵူၼ်းၵႃႉယႃႈ သွင်သၢမ်ၵေႃႉသေ လႆႈပဵၼ်ၵူၺ်း။ ႁဝ်းထၢင်ႇၶဝ်တေၸဵဝ်းႁူႉတူဝ်ယူႇ။ ပုၼ်ႈတႃႇၵူႈမူႇၵူႈၸုမ်း တေၸဵဝ်းၽွမ်ႉၵၼ်လႆႈဝႆးဝႆးၼၼ်ႉၵေႃႈ ၽူႈဢွၼ်ႁူဝ်ႁဝ်း ၽွမ်ႉၵၼ်ၶတ်းၸႂ်ယူႇ။ ၼင်ႇႁိုဝ်တေၽွမ်ႉၵၼ်ၼၼ်ႉ SSRC MTA ႁဝ်း လူဝ်ႇမိူၼ်ပီႈဢၢႆႈသေ ဝႆႉၸႂ်ၵႂၢင်ႈၶႂၢင် ယိုၼ်ႈယၢဝ်းတေႃႇၶဝ်ယူႇ။ ၵူၺ်းၵႃႈ ဢၼ်ႁဝ်းလူဝ်ႇၾၢင်ႉသတိၵမ်ႈၽွင်ႈၼႆႉ ၸၢဝ်းၶိူဝ်းၵူၼ်းမိူင်းတႆးႁဝ်းၵမ်ႈၽွင်ႈ ယင်းၶႂ်ႈပဵၼ်တပ်ႉသိုၵ်းႁင်းၶေႃၶေႃယူႇ။ လွင်ႈဝႆႉၵၢင်ၸႂ်ၼင်ႇၼႆၼႆႉ ပဵၼ်ဢၼ်ၽိတ်းပိူင်ႈပိူင်ၼိုင်ႈယဝ်ႉ။ မိူင်းၼႂ်းလုမ်ႈၾႃႉၼႆႉ မိူင်းလႂ်ၵေႃႈ ပိူၼ်ႈမီးတပ်ႉသိုၵ်းဢၼ်လဵဝ်ၵူၺ်း။ ပိူၼ်ႈဢမ်ႇဝႆႉတပ်ႉသိုၵ်းလၢႆတပ်ႉလၢႆဢၼ်။ ပေႃးမီးတပ်ႉသိုၵ်းလၢႆဢၼ်လၢႆတပ်ႉၼႆ ဝၢၼ်ႈမိူင်းဢမ်ႇၵွၼ်းၶေႃလႆႈ တေလႆႈတႅၵ်ႇယၢႆႈပဵၼ်လၢႆပွတ်းလၢႆမိူင်းၵူၺ်းယဝ်ႉ။ လွင်ႈၼႆႉတႄႉ SSRC MTA ႁဝ်း တေလႆႈၵႅတ်ႇၶႄႁႄႉၵင်ႈ ယႃႇႁႂ်ႈလႆႈပဵၼ်မႃး မီးမႃးၼၼ်ႉယူႇ။ ပေႃးတေမႃးတူၺ်းပျႅတ်ႉသၼႃႇ ဢၼ်မၢၼ်ႈတေႃႇမၢၼ်ႈၽိတ်းၵၼ် ႁိမ်ဢႃႇၼႃႇၵၼ်ယူႇၼႆႉတႄႉ ၵူၼ်းလူင် SSRC ႁဝ်းႁၼ်ထိုင်ဝႃႈ လီတႃႇတႆးႁဝ်းလႄႈ လူဝ်ႇမေႃဢဝ်တိုဝ်ႉတၢင်းသေ ႁဵတ်းပဵၼ်ၽွၼ်းလီတႃႇၸိူဝ်ႉၸၢတ်ႈႁဝ်းဝႆးဝႆး။ မၢၼ်ႈသွင်ၽၢႆႇၼႆႉ ၽၢႆႇလႂ်ၵေႃႈဢမ်ႇယုမ်ႇလႆႈ ၽႂ်လႂ်ၵေႃႈ တေဢမ်ႇႁဵတ်းပၼ်ၽွၼ်းလီမိူင်းတႆးႁဝ်းလႆႈ။ ၵွပ်ႈၼႆ ႁဝ်းဢမ်ႇလူဝ်ႇၵႂႃႇၸႂ်ယႂ်ႇပိုင်ႈဢိင်မၢၼ်ႈၸုမ်းလႂ်။ ဢၼ်ႁဝ်းလႆႈပိုင်ႈဢိင်ၸႂ်ယႂ်ႇၼႆႉ ပဵၼ်ဢဵၼ်ႁႅင်းႁဝ်းၵူၺ်းယဝ်ႉ။ ၵွပ်ႈၼႆ မိူဝ်ႈမၢၼ်ႈတိုၵ်ႉၽိတ်းၵၼ်ၼႆႉ ႁဝ်းလူဝ်ႇႁႃႁွမ်ႁႅင်းႁဝ်းဝႆးဝႆးသေ ပေႃးႁဝ်းမီးႁႅင်းယဝ်ႉ ဢဝ်ၶိုၼ်းမိူင်းႁဝ်း ႁႂ်ႈလႆႈဝႆးဝႆးၵမ်းလဵဝ်ၼၼ်ႉယဝ်ႉ။ ၵဵဝ်ႇလူၺ်ႈၵၢၼ်ဢၼ် SSRC ႁဝ်း MTA ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵူၼ်းမိူင်းတႆးႁဝ်း ၵမ်ႈၽွင်ႈဢၼ်ပႆႇပွင်ႇၸႂ်ၵေႃႈယင်းမီး၊ ၵမ်ႈၽွင်ႈယင်းဝႃႈပဵၼ်သင် MTA ဢမ်ႇပႆႇတိုၵ်းမၢၼ်ႈၼႆလူးၵွၼ်ႇ။ သိုၵ်းႁၢၼ်ႁဝ်းလႄႈ ၽူႈမီးၸၼ်ႉႁဝ်းၵမ်ႈၽွင်ႈၵေႃႈ ယင်းတေမီးၶေႃႈထၢင်ႇထိူမ်ၸိူင်ႉၼႆႁိုဝ်ဢမ်ႇႁူႉ။ MTA ႁဝ်းဢမ်ႇပႆႇတိုၵ်းမၢၼ်ႈဢမ်ႇၸႂ်ႈ၊ တင်းမၢၼ်ႈလႄႈ MTA ႁဝ်းၼႆႉ တိုၵ်းၵၼ်ယူႇၵူႈလိူၼ်၊ တီႈၼိုင်ႈဢမ်ႇတိုၵ်းၵေႃႈ တီႈၼိုင်ႈတိုၵ်းယူႇ။ ၵူၺ်းၵႃႈ ႁဝ်းဢမ်ႇပႆႇဢဝ်ဢဵၼ်ႁႅင်းလူင်သေတိုၵ်းၼၼ်ႉၵူၺ်း။ ပွႆးတိုၵ်းသိုၵ်းမုတ်းၼႆႉ ပဵၼ်ယူႇတႃႇသေႇ။ ႁဵတ်းသင်ႁဝ်းပႆႇဢဝ်ဢဵၼ်ႁႅင်းလူင်သေတိုၵ်းၼႆ ႁဝ်းသွၼ်ႇတူၺ်းဢဵၼ်ႁႅင်းႁဝ်းလႄႈ ဢဵၼ်ႁႅင်းမိူင်းတႆးႁဝ်း ၽွမ်ႉၵၼ်မူတ်းယဝ်ႉၼႄႇ။ ၽွမ်ႉၵၼ်ယဝ်ႉ ႁႅင်းႁဝ်းမီးၵႃႈႁိုဝ်။ ဢမ်ႇၽွမ်ႉၵၼ်ၵေႃႈ ႁႅင်း MTA ႁဝ်းႁင်းၶေႃၵူၺ်းသမ်ႉ မီးၵႃႈႁိုဝ်။ ႁႅင်းဢၼ်ၼႆႉ ပႃးၸဵမ်ႁႅင်းၵူၼ်း ႁႅင်းငိုၼ်း ႁႅင်းပိင်ႇၺႃႇၺၢၼ်ႇ တင်းသဵင်ႈယဝ်ႉ။ ၵူၼ်းမိူင်းတႆးႁဝ်းသမ်ႉ တူင်ႉတိုၼ်ႇပဵၼ်ၸႂ်သဵၼ်ႈလဵဝ်ၵၼ်သဵင်ႈသဵင်ႈယဝ်ႉၼႄႇ။ ဢဵၼ်ႁႅင်းတၢင်ႇၸၢဝ်းၶိူဝ်းၼွၵ်ႈမိူင်းတႆး မိူၼ်ၼင်ႇ ယၢင်း ယၢင်းလႅင် မွၼ်း ရၶႅင်ႇ ၶျၢင်း ၶၢင် တင်းႁဝ်း ၽွမ်ႉၵၼ်ယဝ်ႉၵႃႈႁိုဝ်။ ၼႂ်းလုမ်ႈၾႃႉၼႆႉ မိူင်းလႂ်သမ်ႉၵမ်ႉထႅမ်ၸွႆႈႁႅင်းႁဝ်း။ ၸင်ႇဝႃႈ ၸင်ႇပႃႈႁၼ်လႆႈမိူင်းဢၼ်တေၵမ်ႉထႅမ်ပၼ်ႁႅင်းႁဝ်းယဝ်ႉၼႄႇ။ ပေႃးႁဝ်းတိုၵ်းသိမ်းလႆႈၼႃႈလိၼ်ၼိုင်ႈတွၼ်ႈယဝ်ႉ ၸွင်ႇႁဝ်းတေၸၢင်ႈထိင်းလႆႈၶၢဝ်းယၢဝ်းႁိုင်။ ပဵၼ်ပွႆးတိုၵ်းလူင်ယဝ်ႉ တႃႇတေၵမ်ႉထႅမ်ႁႅင်းၽၢႆႇလင် မီးဝႆႉသင်။ ၼမ်ႉၵတ်ႉတိုၵ်းတေႃးၵၢၼ်သိုၵ်းႁဝ်း မီးၸၼ်ႉလႂ်။ ၶိူင်ႈယိပ်းၶိူင်ႈလူင်ႁဝ်း ယႂ်ႇတၢၼ်ႇႁိုဝ် မီးၵႃႈႁိုဝ်။ ၶဝ်ႈၼမ်ႉတၢင်းၵိၼ်ႁဝ်းသမ်ႉ ၵုမ်ႇလူမ်ႈဝႆႉ တႃႇလၢႆလိူၼ်လၢႆပီ။ ၽၢႆႇၽူႈၶဵၼ်သမ်ႉ ႁႅင်းၶဝ်မီးၵႃႈႁိုဝ်။ ငဝ်းလၢႆးၶဝ်ပဵၼ်ဝႆႉၸိူင်ႉႁိုဝ်ယူႇ။ ၸဵမ်ၸိူဝ်းၼႆႉတင်းသဵင်ႈ ႁဝ်းလူဝ်ႇၼပ်ႉသွၼ်ႇမူတ်းမူတ်း။ တိုၵ်းၵၼ်ဢၼ်ဝႃႈၼႆႉ မႃးၼဝ်ႇသႂ်ႇၸႂ်ၵူၼ်းလူႉတၢႆမၢတ်ႇၸဵပ်း။ ပေႃးဢမ်ႇၼပ်ႉသွၼ်ႇလီလီသေတိုၵ်းၼႆႉ ပွႆးတိုၵ်းၸၢင်ႈသုမ်းသေ ဢဵၼ်ႁႅင်းၸၢင်ႈသဵင်ႈၸွမ်းလွႆးလွႆး။ ၵွပ်ႈၼႆ ပေႃးတိုၵ်းၵေႃႈႁႂ်ႈပေႉ ၽွၼ်းလီၵေႃႈႁႂ်ႈမီး တီႈဢဵၼ်းဢၢၼ်းၵေႃႈႁႂ်ႈထိုင်။ ပေႃးပဵၼ်ၸိူင်ႉၼႆ ၸင်ႇဢဝ်ဢဵၼ်ႁႅင်းသေ တိုၵ်းႁႂ်ႈပေႃးလႆႈ ႁႂ်ႈပေႃးထိုင်တီႈၼႆႉ ၸင်ႇၵိုင်ႇတၢင်းတိုၵ်းယဝ်ႉ။ မိူဝ်ႈလဵဝ် ႁဝ်းလူဝ်ႇဢွၼ်ၵၼ်ၶတ်းၸႂ် ႁႂ်ႈပေႃးထိုင်ၸၼ်ႉၼၼ်ႉၵူၺ်း။ ၵွပ်ႈၼႆ SSRC MTA ႁဝ်းႁဵတ်းသၢင်ႈမႃး ၼပ်ႉသွၼ်ႇမႃးၸိူင်ႉႁိုဝ်ယူႇ ဢၼ်ဝႃႈၼၼ်ႉ သိုၵ်းႁၢၼ် ဢိၵ်ႇၽူႈမီးၸၼ်ႉႁဝ်းၶဝ် လီပွင်ႇၸႂ်ၵၼ်ယဝ်ႉ။ ၼင်ႇႁိုဝ်ၵူၼ်းမိူင်းတႆးႁဝ်း ပေႃးတေပွင်ႇၸႂ်ၸွမ်းၼၼ်ႉၵေႃႈ လူဝ်ႇဢွၼ်ၵၼ်သပ်းလႅင်းသူၼ်းတုမ်ၵႂႃႇၵူႈတီႈယဝ်ႉ။ မူႇပိူင် SSRC MTA ႁဝ်းၼႆႉ ဢမ်ႇၸႅၵ်ႇၽႄၸၢဝ်းၶိူဝ်း ၽႃႇသႃႇ သႃႇသၼႃႇ ၸၼ်ႉထၢၼ်ႈၵူၼ်း ၸၢႆးယိင်း ဝႆႉႁူဝ်မႃႇပဵင်းၵၼ် သုၼ်ႇလႆႈသုၼ်ႇပဵၼ် မီးမိူၼ်ၵၼ်။ ၼႂ်းမိူင်းတႆးႁဝ်းၼႆႉ မီးၸၢဝ်းၶိူဝ်း 20 ပၢႆ ၽႃႇသႃႇ သႃႇသၼႃႇၵေႃႈ မီးလၢႆဢၼ်။ ၸၼ်ႉထၢၼ်ႈၵူၼ်းၽၢၼ်ၵူၼ်းမီး ၵူၼ်းႁဵတ်းၵၢၼ်ႁႆႈၼႃးလႄႈ ၵူၼ်းၵႃႉၶၢႆ မီးတင်းၼမ်ၵေႃႈ ၼႂ်းၵၢၼ်မိူင်း ၵၢၼ်သိုၵ်း ၵၢၼ်မၢၵ်ႈမီး ၵၢၼ်ပၢႆးပိင်ႇၺႃႇ ၵၢၼ်ၽၢႆႇယူႇလီ ဢိၵ်ႇၵၢၼ်ပိူင်ၵူၼ်းတင်းသဵင်ႈၼႆႉ မီးသုၼ်ႇလႆႈၶဝ်ႈပႃးႁဵတ်းသၢင်ႈၵူႈၵေႃႉမိူၼ်ၵၼ်။ ၽႂ်မီးၼမ်ႉၵတ်ႉမီးၸႂ်လီၵေႃႈ ႁဵတ်းၽူႈဢွၼ်ႁူဝ်လႆႈ။ ၽႂ်ႁဵတ်းၵႃႈႁိုဝ်ၵေႃႈ ႁႂ်ႈလႆႈၸမ်ပူၺ်ၸွမ်းတဵမ်ထူၼ်ႈၵႃႈၼၼ်ႉ။ သႃႇသၼႃႇဢၼ်လႂ်ၵေႃႈ ယုမ်ႇယမ်ပိုင်ႈဢိင်လႆႈထၢင်ႇႁၢင်ႈ။ ၶႂ်ႈႁဵတ်းၵၢၼ်ၵိၼ်လဵင်ႉတွင်ႉမဵဝ်းလႂ်ၵေႃႈ ပေႃးၸွမ်းမၢႆမီႈၸိုင်ႈမိူင်းၼႆ ထၢင်ႇႁၢင်ႈႁဵတ်းလႆႈ။ ၶႂ်ႈယူႇတီႈလႂ် ၵႂႃႇတီႈလႂ်ၵေႃႈ မီးလွင်ႈထၢင်ႇႁၢင်ႈယူႇ။ ပေႃးလၢတ်ႈလွင်ႈၵူၼ်းၶေႃၵေႃႈ တေမီးၶေႃႈထၢမ်ဝႃႈ ၽႂ်တေမႃးႁဵတ်းပၼ်ႁဝ်း ဢဝ်ပၼ်ႁဝ်း။ မၼ်းဢမ်ႇမီးၽႂ် ႁဝ်းၵူၼ်းမိူင်းတႆး တေလႆႈႁဵတ်းဢဝ်ႁင်းၵူၺ်းယဝ်ႉ။ ၵူၼ်းမိူင်းတႆးၵူႈၵေႃႉ မီးပုၼ်ႈၽွၼ်းမိူၼ်ၵၼ်။ ၵၢၼ်ၵူၼ်းၶေႃၼႆႉ မၼ်းဢမ်ႇၸႂ်ႈၵၢၼ်သုၼ်ႇတူဝ်ၽႂ်ၵေႃႉလဵဝ်၊ ပဵၼ်ၵၢၼ်ၶွင်ၵူၼ်းမိူင်းတႆးတင်းသဵင်ႈ။ ၵဝ်ဢမ်ႇၶႂ်ႈဢဝ်ပုၼ်ႈၽွၼ်းၶဝ်ႈပႃး၊ မႂ်းဢမ်ႇဢဝ်ပုၼ်ႈၽွၼ်းၶဝ်ႈပႃးၸွမ်းၼၼ်ႉ ဢမ်ႇလႆႈ။ ၵူၼ်းမိူင်းတႆးတင်းသဵင်ႈ ၵူႈၸၢဝ်းၶိူဝ်းၼႆႉ တေလႆႈမီးပုၼ်ႈၽွၼ်းၵူႈၵေႃႉ။ ၽႂ်ဢမ်ႇတၢပ်ႈၸႂ်ႉၽႂ် ၵူႈၵေႃႉလူဝ်ႇပွင်ႇၸႂ်ႁင်းၵူၺ်းသေ မႃးဢဝ်ပုၼ်ႈၽွၼ်းႁဵတ်းသၢင်ႈ။ ၵူၺ်းၵႃႈ ၼင်ႇႁိုဝ်ပေႃးတေၵူၼ်းၶေႃၼၼ်ႉ ႁဝ်းလူဝ်ႇႁဵတ်းၸိူင်ႉႁိုဝ် ပေႃးတေႁုပ်ႈသေလၢတ်ႈဢၼ်ပွတ်းမၼ်းၼႆ ၵႃႈၵူၼ်းမိူင်းတႆးၵူႈၸၢဝ်းၶိူဝ်းတင်းသဵင်ႈ လူဝ်ႇၽွမ်ႉၵၼ် ပဵၼ်ၸႂ်လဵဝ်ၸုမ်းလဵဝ် ယူႇတႂ်ႈတုင်းဢၼ်လဵဝ် ၸုမ်ႈဢၼ်လဵဝ် ၸုမ်ႈၵၢၼ်လဵဝ် ၸုမ်းဢွၼ်ႁူဝ်ဢၼ်လဵဝ်သေ တူင်ႉၼိုင်ႁဵတ်းၵၢၼ် ၸွမ်း။ ၶႃႈႁဝ်းလူဝ်ႇပူၵ်းပွင်ၶွတ်ႇၽွတ်ႈတပ်ႉသိုၵ်းမိူင်းတႆး ဢၼ်ၼိုင်ႈဢၼ်လဵဝ် ဢၼ်ၵႅၼ်ႇၶႅင်မီးႁႅင်း ဢၼ်မီးၼမ်ႉၵတ်ႉသိုၵ်းတဵမ်ထူၼ်ႈ ဢၼ်ၽွမ်ႉႁူမ်ႈၼႅၼ်ႈၼႃ ဢၼ်မီးလၵ်းမၢႆၵႅၼ်ႇၶႅင်လႄႈ ဢၼ်ၸမ်ၸႂ်ႁၵ်ႉပႅင်းၵၼ်တင်းၵူၼ်းမိူင်းတႆးၵူႈၸၢဝ်းၶိူဝ်း။ ၶႃႈႁဝ်းလူဝ်ႇပူၵ်းပွင်ၵေႃႇသၢင်ႈ ၸုမ်းဢွၼ်ႁူဝ်ၵၢၼ်မိူင်းႁဝ်း ဢၼ်မီးၼမ်ႉၵတ်ႉၽွမ်ႉႁူမ်ႈၵႅၼ်ႇၶႅင် ဢၼ်ၵူၼ်းမိူင်းတင်းသဵင်ႈႁၼ်လီၵမ်ႉထႅမ်။ ၸ ႁဝ်းလူဝ်ႇပူၵ်းပွင်ၵၢၼ်မၢၵ်ႈမီးၵူႈၽၢႆႇၽၢႆႇ ပုၼ်ႈတႃႇၵမ်ႉထႅမ်ႁႅင်းႁဝ်း ႁႂ်ႈပေႃးသၢင်ႈမီးႁႅင်းဢဝ်ၶိုၼ်းမိူင်းလႆႈ။ သ ႁဝ်းလူဝ်ႇသူၼ်းတုမ်ပူၵ်းတိုၼ်ႇၵူၼ်းမိူင်းတႆးတင်းသဵင်ႈ ႁူပွင်ႇတႃလႅင်းသေ တူင်ႉတိုၼ်ႇၶဝ်ႈပႃးမႃးၼႂ်းၵၢၼ်ဢဝ်မိူင်းၵွၼ်းၶေႃ။ ၺ ႁဝ်းလူဝ်ႇၵပ်းသိုပ်ႇၵူႈမိူင်းမိူင်း လူဝ်ႇတိတ်းတေႃႇၵူႈၶိူဝ်းၶိူဝ်းၼႂ်းၵမ်ႇၽႃႇ ႁႂ်ႈပဵၼ်ဢူၺ်းလီႁဝ်း ၵမ်ႉထႅမ်ၸွႆႈလိူဝ်ႁဝ်း။ တ ႁဝ်းလူဝ်ႇၶိုင်ၵႅမ်ႇ ႁဵတ်းႁႂ်ႈၽူႈၶဵၼ်ႁဝ်းတႅၵ်ႇၵၼ်ယၢႆႈၵၼ် ႁႂ်ႈဢဵၼ်ႁႅင်းၶဝ်ယွပ်ႈယွမ်းလဵၵ်ႉၵႄႇၵႂႃႇသေ ႁႂ်ႈႁဝ်းတိုၵ်းၶဝ်ပေႉငၢႆႈငၢႆႈ။ ထ ၵူၼ်းမိူင်းတႆးႁဝ်းၵူႈၵေႃႉ တင်ႈတႄႇရႁၢၼ်းသင်ႇၶႃႇ ၵူၼ်းထဝ်ႈၵူၼ်းၵႄႇ ၵူၼ်းၼုမ်ႇၵူၼ်းၵမ် လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇယိင်း ၵူႈၸၢဝ်းၶိူဝ်း တႄႇဢဝ်ၸဵမ် ၵူၼ်းၶိူဝ်းၸဝ်ႈၾႃႉၵူႈပွၵ်ႈ ၵူၼ်းႁဵတ်းႁႆႈ ႁဵတ်းၼႃး ႁဵတ်းသူၼ် ၵူၼ်းမီး ၵူၼ်းၽၢၼ် ၵူၼ်းၵႃႉၶၢႆ ၵူၼ်းၵိၼ်ၸၢင်ႈ ၵူၼ်းႁဵတ်းၵၢၼ်မီးၼႂ်းၽူႈၶဵၼ် ၵူၼ်းႁဵတ်းၵၢၼ်ၼႂ်းမုၵ်ႉၸုမ်း ၵူၼ်းႁဵတ်းလိၵ်ႈလၢႆး ၵူၼ်းႁဵတ်းၵၢၼ်ၼႂ်းလုမ်း ၵူၼ်းႁဵတ်းၵၢၼ်လိၵ်ႈလၢႆး တင်းသဵင်ႈၼႆႉ လူဝ်ႇဢွၼ်ၵၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ယူႇတီႈလႂ် မီးတီႈလႂ်ၵေႃႈ လူဝ်ႇမေႃႁႃႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း လူဝ်ႇလႆႈၵမ်ႉၸွႆႈထႅမ်ႁႅင်း ဢမ်ႇၼၼ် ၶဝ်ႈပႃးႁဵတ်းသၢင်ႈၼႂ်းၵၢၼ်ဢဝ်မိူင်းၵွၼ်းၶေႃၼႆႉၵူႈၵေႃႉ။ ဢၼ်မီးႁႅင်းတူဝ်ႁႅင်းၸႂ်ၵေႃႈ ၶဝ်ႈႁၢပ်ႇထၢမ်းပုၼ်ႈၽွၼ်း၊ ထဝ်ႈၵႄႇယဝ်ႉၵေႃႈ ၸွႆႈဢဝ်ဢၵျၢင်ႉၺၢၼ်ႇ ၸွႆႈသူၼ်းတုမ်၊ ႁဵတ်းရႁၢၼ်းသင်ႇၶႃႇၵေႃႈ ၸွႆႈႁေႃး ၸွႆႈလၢတ်ႈ ၸွႆႈပူၵ်းတိုၼ်ႇ၊ ၵူၼ်းမီးငိုၼ်း ၵူၼ်းၵႃႉၶၢႆၵေႃႈ ၸွႆႈႁႅင်းငိုၼ်း ႁႅင်းၶူဝ်းၶွင်၊ ၵူၼ်းႁဵတ်းႁႆႈၼႃးၵေႃႈ ၸွႆႈမၢၵ်ႇၶဝ်ႈတဝ်ႈၼမ်ႉ၊ လုၵ်ႈႁဵၼ်းၵေႃႈ ၸွႆႈသူၼ်းတုမ် ၸွႆႈတိုၵ်းတၢင်းၵၢၼ်မိူင်း ၵၢၼ်လိၵ်ႈလၢႆး၊ လုၵ်ႈဢွၼ်ႇၵေႃႈ ၸွႆႈဢဝ်ၶၢဝ်ႇဢဝ်ငၢဝ်း။ ၵူၼ်းမိူင်းတႆးၵူႈၵေႃႉၼႆႉ မီးပုၼ်ႈၽွၼ်းၼႃႈၵၢၼ်ႁင်းၽႂ်ႁင်းမၼ်း တင်းသဵင်ႈယူႇ။ ၵူႈၵေႃႉလူဝ်ႇမေႃပွင်ႇၸႂ်ႁင်းၵူၺ်းသေ ႁႃႁဵတ်းၵူၺ်းယဝ်ႉ။ ၸွမ်းၼင်ႇဢၼ်သပ်းလႅင်းၼႄၵႂႃႇ ပႅတ်ႇၶေႃႈပၢၼ်ၼိူဝ်ၼႆႉ မၼ်းပဵၼ်ၵၢၼ်ဢၼ်တေႁဵတ်းႁႂ်ႈမိူင်းၵွၼ်းၶေႃယဝ်ႉ။ ပေႃးႁဝ်းႁဵတ်းလႆႈတင်းပႅတ်ႇၶေႃႈၼႆႉ တဵမ်ထူၼ်ႈၸိုင် ၵွၼ်းၶေႃဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းတေႁဵတ်းဢဝ် ႁႂ်ႈၸဵဝ်းလႆႈငၢႆႈငၢႆႈ လူမ်လူမ်ယူႇ ဢမ်ႇႁၢင်ႉယဝ်ႉ။ ၵူၼ်းမိူင်းတႆး ႁႂ်ႈပဵၼ်ၵူၼ်းမိူင်းတႆး၊ ၵူၼ်းၵူႈၸၢဝ်းၶိူဝ်း ဢၼ်ယူႇသဝ်းၵိၼ်ထၢင် ၵိူတ်ႇယႂ်ႇပဵၼ်ၵူၼ်းမႃး ၼႂ်းၽႅၼ်ႇလိၼ်မိူင်းတႆးၼႆႉ ၸၢဝ်းၶိူဝ်းသင်ၵေႃႈလီ၊ ယုမ်ႇယမ်ပိူင်ႈဢိင်ၵိူဝ်းလီ ၽႃႇသႃႇသႃႇသၼႃႇသင်ၵေႃႈလီ၊ ပဵၼ်ၸၼ်ႉထၢၼ်ႈၵူၼ်းသင်ၵေႃႈလီ၊ ႁဵတ်းၵၢၼ်သင်ၵေႃႈလီ၊ ယူႇတီႈလႂ် ပဵၼ်သင်ယူႇၵေႃႈလီ၊ ပဵၼ်ၵူၼ်းမိူင်းတႆးတင်းသဵင်ႈယဝ်ႉ။ ၵူၼ်းမိူင်းတႆးၼႆႉ တေလႆႈႁၵ်ႉၽႅၼ်ႇလိၼ်မိူင်းတႆး၊ တေလႆႈႁၵ်ႉၵူၼ်းမိူင်းတႆးၼင်ႇၵၼ် ဢၼ်ယူႇၵိၼ်ထၢင်ၸွမ်းၵၼ်၊ တေလႆႈႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၵတ်းယဵၼ်၊ တေလႆႈၵႅတ်ႇၶႄႁႄႉၵင်ႈ ၽေးဢၼ်ႇတရဵတ်ႇ ဢၼ်ၸၢင်ႈမႃးယႃႉၵဝ်းၸိူဝ်ႉၸၢတ်ႈဝၢၼ်ႈမိူင်း၊ တေလႆႈထိင်းသိမ်းယုၵ်ႉယွင်ႈယုမ်ႇယမ် ၽႃႇသႃႇသႃႇၼႃႇ ၾိင်ႈထုင်းလိၵ်ႈလၢႆး ၶွင်ၵူၼ်းမိူင်းႁဝ်း။ ပဵၼ်ၽႂ်ၵေႃႈလီ ပေႃးႁဵတ်းၸိူင်ႉၼႆၵွၼ်ႇ ၵူၼ်းမိူင်းတႆးၸင်ႇတေပဵၼ်ၵူၼ်းမိူင်းတႆးယဝ်ႉ။ ၵူၼ်းမိူင်းတႆးသမ်ႉ ဢမ်ႇၶႂ်ႈပဵၼ်ၵူၼ်းမိူင်းတႆး၊ ဢမ်ႇႁဵတ်းၵၢၼ်ၵူၼ်းမိူင်းတႆး၊ သမ်ႉၵႂႃႇႁဵတ်းၵၢၼ်ပိူၼ်ႈ ၶႂ်ႈပဵၼ်ၵူၼ်းမိူင်းပိူၼ်ႈၼၼ်ႉၸိုင် တေမိူၼ်ၼင်ႇၵလမ် ဢဝ်ၶူၼ်ၼူၵ်ႉယုင်း မႃးပၵ်းသႂ်ႇၸွမ်းတူဝ်မၼ်းၵူၺ်း။ ၵလမ်ယိူင်ႈၼူၵ်ႉယုင်း ၵႂႃႇယူႇၵႄႈၼူၵ်ႉယုင်းၵေႃႈ ၼူၵ်ႉယုင်းတေဢမ်ႇႁၵ်ႉမၼ်းၼင်ႇၵဝ်ႇ။ ႁဵတ်းသင်ဢမ်ႇမိူၼ်သင်ၼႆ မၼ်းဢမ်ႇလႆႈလွင်ႈ။ ႁဵတ်းသင်ႁႂ်ႈမိူၼ်ၼၼ်ႉ ႁဵတ်းႁႂ်ႈမိူၼ်ၵူၼ်းမိူင်းတႆး ဢၼ်ႁၵ်ႉမိူင်းတႆးၵေႃႉၼိုင်ႈ ၸႅတ်ႈၸႅတ်ႈၸၢင်ႇၸၢင်ႇ။ ၵူၼ်းမိူင်းတႆးယႃႇ ပွႆးၵူၼ်းမိူင်းတႆးယႃႇ ၵၢၼ်မိူင်းတႆးယႃႇ ၵူၼ်းမိူင်းတႆးႁဝ်းၵမ်ႈၽွင်ႈၼႆႉ ႁဝ်းၼင်ႇၵၼ် ဢမ်ႇၶႂ်ႈယုမ်ႇယမ်ၼပ်ႉထိုဝ်ၵၼ်၊ ဢမ်ႇၶႂ်ႈႁၵ်ႉၵၼ်၊ ဢမ်ႇၶႂ်ႈၸွႆႈထႅမ်တိုဝ်ႉသၢၼ်ၵၼ်၊ ဢမ်ႇၶႂ်ႈယုၵ်ႉယွင်ႈၵၼ်သေဢမ်ႇၵႃး ၶႂ်ႈမိူၵ်ႈၶႂ်ႈႁၢႆႉတေႃႇၵၼ်၊ ၶႂ်ႈယႃႉၵဝ်းၵၼ်၊ ၶႂ်ႈသႄႉၼႄးၵၼ်၊ ၶႂ်ႈဢီးတၢမ်ၵၼ် တူၵ်းႁူၺ်ႈတူၵ်းလူး။ ပေႃးပဵၼ်ပိူၼ်ႈတႄႉ ၵူဝ်ယမ်ထိုဝ် သမ်ႉပေႃးပဵၼ်ၼင်ႇၸဝ်ႈၼင်ႇၶုၼ် ပဵၼ်ၼင်ႇဢူႈမႄႈၶဝ်ယဝ်ႉ။ ပေႃးပဵၼ်ပိူၼ်ႈၼၼ်ႉ မေႃႁၵ်ႉၼႃႇ ၶႂ်ႈၸွႆႈထႅမ်ၼႃႇ မေႃယုၵ်ႉယွင်ႈၼႃႇ သမ်ႉပေႃးမိူၼ်ၼင်ႇၽြႃးလိတ်းယဝ်ႉ။ ၵူၼ်းၸိူင်ႉၼႆ တေလႆႈဝႃႈၵူၼ်းၸိူင်ႉႁိုဝ်။ တေလႆႈဝႃႈၵူၼ်းမိူင်းတႆး ယႃႉပွႆးၵူၼ်းမိူင်းတႆး ယႃႉၵၢၼ်ၵူၼ်းမိူင်းတႆးၵူၺ်းယဝ်ႉ။ တီႈတႄႉမၼ်း ပေႃးပဵၼ်ၵူၼ်းမိူင်းတႆးၼႆ လူဝ်ႇလႆႈၵႂႃႇယႃႉပႅတ်ႈပွႆးၽူႈၶဵၼ် ယႃႉၵၢၼ်ၽူႈၶဵၼ် ယႃႉသူၼ်ႁႆႈၼႃးၽူႈၶဵၼ် ၽူႈမီးသၼ်ႇလႄႈ သိုၵ်းႁၢၼ်တင်းသဵင်ႈ။ ဢၼ်သပ်းလႅင်းၼႄမႃးၸိူဝ်းၼႆႉ ယုမ်ႇယမ်ဝႃႈ တေဢွၼ်ၵၼ်ပွင်ႇၸႂ်သေ သႂ်ႇၸႂ်တွင်းမၢႆဝႆႉယူႇ။ မိူဝ်ႈလဵဝ် ၽူႈမီးသၼ်ႇဢိၵ်ႇ သိုၵ်းႁၢၼ်တင်းသဵင်ႈၼႆႉ ယွၼ်ႉပိူဝ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မုၵ်ႉၸုမ်းတပ်ႉသိုၵ်း ယုမ်ႇယမ်ၼပ်ႉထိုဝ်ၵူၼ်းလူင်လႄႈ ၶေႃႈၸီႉသင်ႇၵူၼ်းလူင်ၼၼ်ႉလႄႈ ၸင်ႇမႃးၶၢမ်ႇတုၵ်ႉၶယၢပ်ႇ ဢမ်ႇၵူဝ်ႁိူဝ်ႉၵူဝ်တၢႆသေ ယူႇဝႆႉၼႃႈသိုၵ်းယဝ်ႉ။ ပဵၼ်တီႈလီယုၵ်ႉယွင်ႈဢဝ်ၵုင်ႇမုၼ် ပုၼ်ႈတႃႇပုၼ်ႈၽွၼ်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းတႄႉတႄႉ။ တီႈၼႃႈသိုၵ်းၼႆႉ သိုၵ်းႁၢၼ်လႄႈ ၽူႈမီးသၼ်ႇႁဝ်းၶဝ် လႆႈယူႇၸိူင်ႉႁိုဝ်ၵိၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းလူင်ႁူႉထိုင် လႅတ်ႇမႆႈၾူၼ်တူၵ်းၵေႃႈ လႆႈယူႇတီႈလဵဝ် ဢမ်ႇမီးဢၼ်မုင်း ဢၼ်သိူဝ်ႇဢၼ်ႁူမ်ႇလီ လႆႈယူႇၼႂ်းလုၵ်းလိၼ် ၼႂ်းဝၢင်းႁူဝ်ႉသေႇသေႇ။ တႃႇလႆႈၵႂႃႇလႄႇလဝ်းလိူဝ်ႁိူဝ်ႉတီႈလႂ် လွင်ႈၵိၼ်တၢင်းယမ်ႉၵေႃႈ ဢမ်ႇလီဢမ်ႇၶႅမ်ႉ ယူႇတီႈမဵၼ်ယဵဝ်ႈမဵၼ်ၶီႈ ယူႇယၢပ်ႇၵိၼ်ယၢပ်ႇၼွၼ်းယၢပ်ႇ ၸိူဝ်းၼႆႉ ၵူၼ်းလူင်ၶဝ်ၸဝ်ႈၵေႃႈ မႆႈၸႂ်ၸွမ်းယူႇ။ ပျႅတ်ႉသၼႃႇၵေႃႈ ၸွႆႈၵၼ်ၵႄႈလိတ်ႈၸွမ်းယူႇ။ လိူဝ်သေၼႆႉ တႃႇတေပေႉသိုၵ်း ယႃႇႁႂ်ႈလႆႈသုမ်းသိုၵ်းၼၼ်ႉၵေႃႈ ၶဝ်ၸဝ်ႈၶတ်းၸႂ်ႁႃၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ၶူဝ်းၼုင်ႈတၢင်းဝၢႆး တၢင်းၵိၼ်တၢင်းယမ်ႉယူႇ။ လွင်ႈယၢပ်ႇၽိုတ်ႇလွင်ႈမႆႈၸႂ်ၼႆႉ ၶဝ်ၸဝ်ႈယင်းလိူဝ်သေႁဝ်းလူးၵွၼ်ႇ။ မိူၼ်ၼင်ႇသိုၵ်းႁၢၼ်ႁဝ်း ၵေႃႉသွင်ၵေႃႉ လၵ်ႉပၢႆႈၶႃႈတူဝ်တၢႆၸိူဝ်းၼႆႉ ၵူၼ်းလူင်ႁၼ်ထိုင်ဝႃႈ ၵူဝ်လႆႈတိုၵ်းသိုၵ်း ဢမ်ႇၶႂ်ႈတိုၵ်းသိုၵ်းတႄႉဢမ်ႇၸႂ်ႈ၊ ယင်းတေၶႂ်ႈတိုၵ်းဝႆးဝႆး ၶႂ်ႈလႆႈလွင်ႈဢွင်ႇပေႉဝႆးဝႆးယူႇ။ လွင်ႈလၵ်ႉပၢႆႈၶႃႈတူဝ်တၢႆၸိူဝ်းၼႆႉ ၼင်ႇႁိုဝ်တေဢမ်ႇမီးၼၼ်ႉ လူဝ်ႇလႆႈဢွၼ်ၵၼ်ဝႆႉၸႂ်ၵႅၼ်ႇၶႅင်၊ လူဝ်ႇလႆႈမေႃပၼ်ႁႅင်းၸႂ်ၵၼ်၊ ၸၼ်ႉတႂ်ႈၸၼ်ႉၼိူဝ်ႁဝ်းၼင်ႇၵၼ် လူဝ်ႇလႆႈမေႃသိူၵ်ႈသၢမ်ႇလၢတ်ႈတေႃႇၵၼ်။ မီးတၢင်းယၢပ်ႇမႃး လူဝ်ႇလႆႈမေႃၸွႆႈထႅမ်ၵႄႈလိတ်ႈပၼ်ၵၼ်၊ မီးတၢင်းၽိတ်းတၢင်းယွပ်ႈယွမ်းမႃး လူဝ်ႇလႆႈမေႃသင်ႇသွၼ်မူၼ်ႉမႄးပၼ်ၵၼ်၊ မီးတၢင်းၵိၼ်မႃး လူဝ်ႇလႆႈမႅင်ႇၵၼ်ပၼ်ၵၼ်ၵိၼ်။ ႁဝ်းၼင်ႇၵၼ်ယူႇတီႈၼႃႈသိုၵ်းၸွမ်းၵၼ်ၼႆႉ လူဝ်ႇလႆႈမေႃႁၵ်ႉၵၼ်လိူဝ်သေ ပေႃႈမႄႈၽူဝ်မေးလုၵ်ႈလၢင်းပီႈၼွင်ႉ။ ၵွပ်ႈပိူဝ်ႈဝႃႈ ဢၼ်တေၸွႆႈၵႅတ်ႇၶႄၼိူဝ်ႉလိူတ်ႈသၢႆၸႂ်ႁဝ်း မီးတီႈၼႃႈသိုၵ်းၼႆႉ ပဵၼ်ႁဝ်းၼင်ႇၵၼ် ဢၼ်ယူႇၸွမ်းၵၼ်ၼႃႈသိုၵ်းၼႆႉၵူၺ်းယဝ်ႉ။ ပေႃႈမႄႈပီႈၼွင်ႉႁဝ်းၵေႃႉလႂ်ၵေႃႈ ၽႂ်ဢမ်ႇမႃးၸွႆႈႁဝ်းလႆႈ။ ၸွမ်းၼင်ႇၵူၼ်းလူင်ပႆႇၸီႉသင်ႇႁႂ်ႈၶဝ်ႈတိုၵ်းၶဝ်ႈသိမ်းဝႆးဝႆးသေ ၸႂ်ႉႁဵတ်းသိုၵ်းၶၢမ်ႇတိုၵ်းယူႇဝႆႉၼႂ်းတပ်ႉၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းၸုမ်းဢၼ်ႁဝ်းတေႃႇၼႃႈတိုၵ်းသိုၵ်းယူႇၼႆႉ ပဵၼ်ၵူၼ်းမိူင်းတႆးႁဝ်းၼင်ႇၵၼ်ၵူၺ်း။ ၶဝ်ၼႆႉလႆႈၶၢမ်ႇတၢင်းမၢၼ်ႈလမ်ၸႂ်ႉၵိၼ်သေ ၶၢမ်ႇတိုၵ်းၶၢမ်ႇတၢႆတၢင်မၢၼ်ႈလမ်ယူႇ။ ဢၼ်ၶဝ်မႃးတိုၵ်းၼႆႉ ၶဝ်ပဵၼ်ၽၢႆႇၽိတ်းယဝ်ႉ။ ႁဝ်းႁဵတ်းသိုၵ်းဝႆႉယူႇၼႆႉ တႃႇၵႅတ်ႇၶႄႁႄႉၵင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵူၺ်း။ ႁဝ်းယူႇၽၢႆႇတြႃး ယွၼ်ႉႁဝ်းပဵၼ်ၵူၼ်းမိူင်းတႆးၼင်ႇၵၼ်လႄႈ ႁဝ်းတႄႉဢမ်ႇမီးၸႂ်ၶႂ်ႈၶဝ်မႃးလူႉတၢႆ။ ပေႃးၶဝ်တိုၵ်ႉငိူဝ်ႈသေ ပၼ်ပိူၼ်ႈၸႂ်ႉၵိၼ်ၶဝ် မႃးတိုၵ်းႁဝ်းယူႇတိၵ်းတိၵ်းတႄႉ ႁဝ်းၵႃႈတေလႆႈယိုဝ်းၶဝ်တၢႆၵူၺ်းယဝ်ႉ။ တၢင်းၽိတ်းၼႆႉ ႁဝ်းဢမ်ႇပၼ်ပဵၼ်ၽၢႆႇႁဝ်းလႆႈ။ တၢင်းၽိတ်းၼႆႉ ႁႂ်ႈပဵၼ်ၽၢႆႇၶဝ်သေ ဝၼ်းၼိုင်ႈႁႂ်ႈၶဝ်သဵဝ်းႁူႉတူဝ်ၼၼ်ႉယဝ်ႉ။ ႁဝ်းၼင်ႇၵၼ် ႁႂ်ႈလႆႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၸွမ်းၵၼ်ၵူၺ်းၼႆၼၼ်ႉ ၵူၼ်းလူင်ႁဝ်းမုင်ႈမွင်းဝႆႉယူႇ။ ပွႆးတိုၵ်းၼႆႉ ႁဝ်းပၼ်သုမ်းတႄႉဢမ်ႇလႆႈ။ ပေႃးႁဝ်းသုမ်းၼႆ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵေႃႈ တေလူႉလႅဝ်ၸွမ်း။ ပေႃးႁဝ်းပေႉၼႆ ဢၼ်ၶဝ်ႁဵတ်းၽိတ်းယူႇၼၼ်ႉ ႁဝ်းၸၢင်ႈမူၼ်ႉမႄးပၼ်ၶဝ်သေ ဢဝ်ၶဝ်ပဵၼ်ႁႅင်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶိုၼ်း။ မုၵ်ႉၸုမ်းႁဝ်းၼႆႉ ႁဝ်းဢမ်ႇၸႅၵ်ႇၽႄၸၢဝ်းၶိူဝ်း ဢမ်ႇပၼ်တဵၵ်းတဵင်ပေႉၵိၼ်ၵၼ်။ ပဵၼ်ဝႃႉ ပဵၼ်တႆး ပဵၼ်လႃးႁူႇၵေႃႈယဝ်ႉ ပဵၼ်ၵူၼ်းမိူင်းတႆးႁဝ်းၼင်ႇၵၼ် မီးသုၼ်ႇလႆႈသုၼ်ႇပဵၼ်ၽဵင်ႇပဵင်းၵၼ်ယဝ်ႉ။ ၼႂ်းတပ်ႉသိုၵ်း MTA ႁဝ်းၵေႃႈ မီးၵူၼ်းၵူႈၸၢဝ်းၶိူဝ်းယူႇ။ ၽႂ်မီးၼမ်ႉၵတ်ႉၸိူင်ႉႁိုဝ်ၵေႃႈ မၼ်းပဵၼ်ၽူႈဢွၼ်ႁူဝ်လႆႈယူႇ။ ၵူၼ်းလီၵူၼ်းၵျႃႉ ၼႂ်းမုၵ်ႉၸုမ်းႁဝ်းတင်းသဵင်ႈၼႆႉ ပဵၼ်ၸၢဝ်းၶိူဝ်းသင်ၵေႃႈယဝ်ႉ ပဵၼ်ၽူႈဢွၼ်လီ ဢၼ်မီးၼမ်ႉၵတ်ႉတႃႇဝၢၼ်ႈမိူင်းႁဝ်း မိူဝ်ႈလဵဝ်လႄႈ မိူဝ်းၼႃႈၼၼ်ႉယဝ်ႉ။ လိုၼ်းသုတ်းၼႆႉ ပွႆးတိုၵ်းဢၼ်ဝႃႈၼႆႉ ၽၢႆႇလႂ်မီးႁႅင်း ၽၢႆႇလႂ်ၽွမ်ႉၵၼ် ၽၢႆႇလႂ်မီးၼမ်ႉၵတ်ႉတိုၵ်းသိုၵ်း ၽၢႆႇလႂ်လႅတ်းသႅဝ်း ၽႂ်မီးသတိဝီႇရိယ ၽႂ်ၸႂ်ၵႅၼ်ႇၶႅင်ႁတ်းႁၢၼ် ၽၢႆႇလႂ်မီးလၵ်းမၢႆပၵ်းပိူင် မေႃတုင်းထွမ်ႇၶေႃႈပူင်ၸီႉသင်ႇ ၽၢႆႇလႂ်မေႃၽႅၼ်ၵၢၼ်ၸတ်းၵၢၼ် ၽၢႆႇလႂ်ယိူၼ်ႉၵၼ်ႈလႆႈၵေႃႈ ၽၢႆႇလႂ်ယိူၼ်ႉၵၼ်ႈလႆႈတေႃႇထိုင်မိၼိတ်ႉ ၵမ်းလိုၼ်းသုတ်းၵေႃႈ ၽၢႆႇၼၼ်ႉပေႉယဝ်ႉ။ MTA ႁဝ်းၼႆႉ လႆႈၽိုၵ်းၽွၼ်ႉမႃး ႁႂ်ႈမီးၼမ်ႉၵတ်ႉၸိူင်ႉၼၼ်ယူႇ။ တူဝ်ၸွမ်ပွင်သိုၵ်းႁဝ်း သမ်ႉပေႃးသင်ႇသွၼ်ပၼ် ၽူႈမီးၸၼ်ႉဢိၵ်ႇသိုၵ်းႁၢၼ်ႁဝ်းၶဝ်မႃးတႃႇသေႇဝႃႈ ၽႂ်ၶၢမ်ႇလႆႈလွင်ႈယၢပ်ႇၽိုတ်ႇတုၵ်ႉၶ ၵမ်းလိုၼ်းသုတ်းၵေႃႈ လွင်ႈဢွင်ႇပေႉပဵၼ်ၶွင်မၼ်းၼႆယဝ်ႉ။ ၵႂၢမ်းၶေႃႈၼႆႉ မၼ်းၶိုၵ်ႉယႂ်ႇလမ်ႇလွင်ႈတႄႉတႄႉလႄႈ သိုၵ်းႁၢၼ်ဢိၵ်ႇ ၽူႈမီးၸၼ်ႉႁဝ်းၶဝ် ဢဝ်သႂ်ႇဢူၵ်းသႂ်ႇၸႂ်ဝႆႉသေ တိုၵ်းသိုၵ်းႁႂ်ႈလႆႈဢွင်ႇပေႉ ႁႂ်ႈၵူၼ်းမိူင်းတႆးႁဝ်း ပေႃးလႆႈႁဵတ်းပွႆးႁပ်ႉတွၼ်ႈႁဝ်း ဢွင်ႇပေႉသိုၵ်းသေၵမ်း။ ဢေႃႈၶႃႈ မီးၸိူင်ႉၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၵၢၼ်ၼႆႉတႄႉ ၵူၺ်းၵႃႈဝႃႈ ပီႈၼွင်ႉၶဝ် တႆးၵေႃႉတႆးသဵဝ်ႇၶဝ် ၽူႈထွမ်ႇငိၼ်းပိုၼ်ႉႁူႉပၢႆးႁၼ်ႁဝ်းၶႃႈၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ၸႂ်ႉၶွမ်ႇမႅၼ်ႉမႃးပၼ်ဢိတ်းၼိုင်ႈၶႃႈ။ ၶႂ်ႈႁူႉတၢင်းႁၼ်ထိုင်ပီႈၼွင်ႉၶဝ်ၶႃႈဢေႃႈ။